ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇၸၢင်ႈပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ လၢႆးႁဵတ်းဢၼ်ၸၢင်ႈပဵၼ်ၽေးယွၼ်ႉမၢၵ်ႇမႅင်းၾင်လိၼ်။ မၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း ဢမ်ႇၼၼ် ၸၢၵ်ႇမၢၵ်ႇဢၼ်ၸႂ်ႉၽွင်းပၢင်တိုၵ်းသေ ၵိုတ်းဝႆႉၸိူဝ်းၼၼ်ႉ ၵႂႃႇယိပ်းမႅၼ်ႈႁိုဝ် ဢဝ်မႆႉသေ ၵႂႃႇတွႆႇတွႆႇၶႄၶႄႁိုဝ် ၶိုင်ၶၢႆႉတီႈမၼ်းႁိုဝ် ဢမ်ႇၼၼ် ဢဝ်ၼမ်ႉၵႂႃႇႁူတ်းႁၢတ်ႇသႂ်ႇ ဢမ်ႇၼၼ်ၵေႃႈ ၵႂႃႇၸုတ်ႇၽဝ်ၺႃးမႅၼ်ႈ ဢမ်ႇၼၼ် ၵႂႃႇပိတ်ႉထိပ်ႇၺႃး ၵႂႃႇၸူးႁိမ်းၸမ်သေတူၺ်း ၸိူဝ်းၼႆႉ ဢမ်ႇထုၵ်ႇလီႁဵတ်း။ ၶူဝ်းၶွင်ပႅၵ်ႇလၢၵ်ႇ မဵဝ်းဢမ်ႇယၢမ်ႈႁၼ်ၸိူဝ်းၼႆႉၵေႃႈ ၸၢင်ႈပဵၼ်မၢၵ်ႇဢၼ်ႁၢင်ႈပၼ်ဝႆႉၶႃႈဢေႃႈ။ လိူဝ်ၼၼ်ႉ ပေႃးၵႂႃႇၵိုင် တီႇ ထူၺ်ထႆၼႃႈလိၼ်သူၼ်ႁႆႈၼႃး တီႈဢၼ်တိုၵ်ႉပဵၼ်ပၢင်တိုၵ်းယဝ်ႉၼၼ်ႉၵေႃႈ ၸၢင်ႈပဵၼ်ၽေးတေႃႇတူဝ် ယွၼ်ႉပိူဝ်ႈၸၢင်ႈမီးမၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း။ ဢၼ်လီငိူင်ႉဝႄႈထႅင်ႈဢၼ်ၼိုင်ႈတႄႉ ဢဝ်မႆႉဢဝ်သဵမ်ဢဝ်ၸေႃး ၵႂႃႇၶုၺ်ႉၶုတ်းၵၼ်သေ တူၺ်းၼႃႈလိၼ်ဝႃႈ ၸွင်ႇမီးမၢၵ်ႇမႅင်း မၢၵ်ႇၵွင်ႈလူင်တူၵ်းဝႆႉႁိုဝ် ၼႆၸိူဝ်းၼၼ်ႉၶႃႈယဝ်ႉ။ ပေႃးႁဵတ်းၸိူင်ႉၼၼ် ၸၢင်ႈၵႂႃႇတိူဝ်ႉၺႃးမၢၵ်ႇတႅၵ်ႇသႂ်ႇသေ ၸၢင်ႈပဵၼ်ၽေးတေႃႇသၢႆၸႂ်။ ပေႃးတူဝ်ၸဝ်ႈၵဝ်ႇလွတ်ႈၽေးယူႇလီ ၸင်ႇၸၢင်ႈတူၺ်းလူၵႅတ်ႇၶႄႁႄႉၵင်ႈပၼ် ၵူၼ်းႁိူၼ်းၵူၼ်းယေးၸဝ်ႈၵဝ်ႇလႆႈလႄႈ ထုၵ်ႇလီငိူင်ႉဝႄႈလွင်ႈႁဵတ်းသၢင်ႈ ဢၼ်တေၸၢင်ႈပဵၼ်ၽေးတေႃႇတူဝ် ၼင်ႇလၢတ်ႈမႃးပႃႈၼိူဝ်ၼၼ်ႉယဝ်ႉၶႃႈဢေႃႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၸွမ်းၵၼ် တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းႁဝ်းၶႃႈၼႆၶႃႈဢေႃႈ။ တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈဢုပ်ႇဢူဝ်း တူင်ႉတၵ်ႉၵၼ်ၸွမ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးႁဝ်းၼႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းပုတ်ႉ ဝူင်ႈၼႆႉၶႃႈၼေႃႈ ဢမ်ႇလႆႈမႃးႁူပ်ႉထူပ်းၵၼ်ၼႆၶႃႈ။ မိူဝ်ႈဝႃးၵေႃႈသမ်ႉ ဢမ်ႇလႆႈမႃးမိူၼ်ၵၼ်ၶႃႈၼေႃႈ ၵေႃႈၶိုၼ်းမႃးတႅၼ်းတၢင်ၶိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ႁဝ်းၶႃႈႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 13 လိူၼ်ထူၼ်ႈ 2 ၾႅပ်ႉဝႃႇဝႃႇရီႇ ပီ 2026 ၼႆၶႃႈ။ ၶၢဝ်းယၢမ်းၵၢင်ၼႂ် 10 မူင်းပၢႆၼႆၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ထွမ်ႇငိၼ်းဝႆႉယူႇ မႃးပၼ်ဢဵၼ်ပၼ်ႁႅင်း တူၺ်းဝႆႉယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈမိူၼ်ၵၼ်ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တေဢုပ်ႇၵၼ်ၵႂႃႇ လၢႆဢၼ်လၢႆလွင်ႈယူႇၼႆၶႃႈ။ ၵူၺ်းၵႃႈ တီႈတွၼ်ႈႁူဝ်ၶေႃႈတႄႉၵေႃႈ လႆႈလိူၵ်ႈသႂ်ႇဝႆႉ ၵဵဝ်ႇလူၺ်ႈ ဝၼ်းမိူင်းႁူမ်ႈတုမ် ဢိၵ်ႇပႃးတင်း လွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၸိူဝ်းၼႆႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈ လိူဝ်သေၼၼ်ႉယဝ်ႉၵေႃႈ တေမီးပႃးလၢႆလွင်ႈယူႇၶႃႈၼႃႇ။ သင်ဝႃႈ မႃးႁပ်ႉငိၼ်းထွမ်ႇသေ ၶႂ်ႈမီးဢၼ်တေဢုပ်ႇဢူဝ်းၸွမ်းၶႃႈၼေႃႈ ၶႂ်ႈတူင်ႉတၵ်ႉ ၶႂ်ႈတွင်ႈၶႂ်ႈထၢမ် ၶႂ်ႈပၼ်တၢင်းႁၼ်ထိုင် ၵူႈဢၼ်ၵူႈမဵဝ်းၶႃႈဢေႃႈ တၵ်ႉမႃးလႆႈ တီႈ တိၵ်ႉတွၵ်ႉ ႁဝ်းၶႃႈလႄႈသင် ယဝ်ႉၵေႃႈ ယူႇတုပ်ႉ ဢိၵ်ႇပႃးတင်း ၾဵတ်ႉပုၵ်ႉ ၸဵမ်ၸိူဝ်းၼႆႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသုၵ်းၼႆလႄႈ ႁဝ်းၶႃႈတေပွႆႇသဵင်ဝႆႉပႃးတီႈ ႁူင်းပွႆႇသဵင် မႅပ်ႉ ရေႇတီႇယူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးၼႂ်း ဢွမ်ႇလူမ်း FM ၼႆၶႃႈဢေႃႈ။ ၵေႃႈမီးယူႇလၢႆတီႈလၢႆတၢင်း တူင်ႉတၵ်ႉမႃးလႆႈမိူၼ်ၵၼ်ၶႃႈ။ ဝၼ်းၼၼ်ႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵူႈၵေႃႉ ၵႂႃႇတူင်ႉတၵ်ႉၸွမ်း ႁူဝ်ပဝ်ႈႁဝ်း တီႈၼႂ်းတွၼ်ႈလၢႆးၵၢၼ် ဝၼ်းမိူဝ်ႈၼႆႉသေၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉ ႁူပ်ႉထူပ်းၵၼ်တႄႉၵေႃႈ ပဵၼ်ဝၼ်းသုၵ်းၶႃႈၼေႃႈ။ ဢေႃႈ ၶႃႈ။ ၵေႃႈ မၼ်းမႅၼ်ႈဝၼ်းပုတ်ႉသေတႃႉၵေႃႈ မၢင်ပွၵ်ႈမၢင်လႂ်ၵေႃႈ လႆႈဢိင်ၼိူဝ်ၸွမ်းငဝ်းလၢႆးၼေႃႈ။ ၸွမ်းၼင်ႇဢၼ်ႁဝ်းၶႃႈတေဢုပ်ႇမိူဝ်ႈၼႆႉၵေႃႈ မၼ်းၵေႃႈၵဵဝ်ႇၵပ်းငဝ်းလၢႆးၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈဝႃႈ ဢတိတ်ႈ ၼၵ်ႉဝိၸႃႇၵၢၼ်မႃး ဢတိတ်ႈဝႃႈ ၽူႈလူင်ႉလႅၼ်ႇၸိူဝ်းၼႆႉ ၶဝ်ဢုပ်ႇလွင်ႈပူၼ်ႉမႃးၵူၺ်းၵူၺ်းဢႃႈ၊ လွင်ႈပိုၼ်းဝႃႈ လွင်ႈပဵၼ်မႃး လွင်ႈႁဵတ်းၼၼ်ႉ ၵူၺ်းၵႃႈ ၵူၼ်းၵႃႉ ၵူၼ်းႁႃငိုၼ်းၼႆႉ ဢုပ်ႇလွင်ႈမိူဝ်ႈၼႆႉ။ ဢေႃႈၶႃႈ။ ၶဝ်တေႁဵတ်းသင် ၶဝ်တေသိုဝ်ႉသင် တေၵႃႉသင် ၶၢႆသင်၊ ၵူၺ်းၵႃႈ ၵူၼ်းၼုမ်ႇသမ်ႉ ဢုပ်ႇလွင်ႈမိူဝ်ႈၽုၵ်ႈ၊ မိူဝ်ႈၽုၵ်ႈ ႁဝ်းတေၵႂႃႇလႂ်၊ ႁဝ်းတေၵႂႃႇတူၺ်းၶွၼ်ႇသိူတ်ႉၼႆႉ ၵႂႃႇတူၺ်းၼင် တူၺ်းငဝ်းတူင်ႉၼႆႉ ယဝ်ႉၵေႃႈ ဢမ်ႇၼၼ်ၵေႃႈ တေၵႂႃႇႁဵတ်းၵၢၼ်ဢီႈသင် တေၵႂႃႇတူင်ႉၼိုင် လွင်ႈဢီႈသင် ၼႆ မၼ်းတေပိူင်ႈၵၼ် ၵူၼ်းၼႂ်းသၢမ်ၶၢဝ်း ၼႂ်းၶၢဝ်းယၢမ်းသၢမ်ၶၢဝ်းၼႆႉ မၼ်းတေလႅၵ်ႈလၢႆႈၵၼ် တေမိူၼ်ၵၼ်ၼႃႇ။ ၵွပ်ႈၼၼ်လႄႈ မိူဝ်ႈၼႆႉၵေႃႈ ႁဝ်းၵေႃႈ ႁူမ်ႈဝႃႈ ဢမ်ႇၸႂ်ႈဝၼ်းပုတ်ႉ သေတႃႉၵေႃႈ ဢဝ်တိုဝ်ႉတၢင်းမၼ်းဢၼ် ၼႂ်းၼိုင်ႈဝူင်ႈၼိုင်ႈဝၼ်းၼႆႉ ႁႂ်ႈမၼ်းပေႃးၸၢင်ႈလႆႈ ႁူပ်ႉၵၼ်ထူပ်းၵၼ်တင်းပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လႄႈ လႆႈလႅၵ်ႈပိၼ်ႇ တၢင်းႁူႉတၢင်းႁၼ်ၵၼ် ႁဵတ်းၼႆလႄႈ ႁႂ်ႈယႃႇႁႂ်ႈမၼ်းပေႃးသုတ်းႁၢမ်းပႅတ်ႈလၢႆၼႆ။ ယွၼ်ႉၼၼ်လႄႈ တႄႉ ဢမ်ႇတၼ်းဝၼ်းပုတ်ႉၼႆၵေႃႈ ႁႂ်ႈမၼ်းတၼ်းလႆႈသၵ်းဝၼ်းလႂ်ဝၼ်းၼိုင်ႈၼႆ။ ယွၼ်ႉၼၼ် မိူဝ်ႈၼႆႉၵေႃႈ ပဵၼ်ဝၼ်းႁဝ်းၶႃႈထူပ်းၵၼ်ထႅင်ႈဝၼ်းၼိုင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတုင်းတၵ်ႉပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ယူႇမၢင်ၵေႃႉတေဝႃႈ မိူဝ်ႈၼႆႉဝၼ်းသုၵ်းၶႃႈလႃႇၼႆ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼင်ႇဝႃႈၵေႃႈ ၶၢဝ်းယၢမ်းဝၼ်းမၼ်းၵေႃႈ မီးလွင်ႈလႅၵ်ႈလၢႆႈၼၼ်ႉၶႃႈၼေႃႈ။ မိူဝ်ႈဝႃးတႄႉၵေႃႈ ဢမ်ႇလႆႈႁၢႆၵႂႃႇလႂ်ၶႃႈ ယွၼ်ႉပိူဝ်ႈဝႃႈ ပဵၼ်ဝၼ်းမိူင်းႁူမ်ႈတုမ်ၼႆလႄႈ ႁဝ်းၶႃႈၵေႃႈ ဢမ်ႇၶိုၼ်ႈလုမ်းၶႃႈၼေႃႈ ၵေႃႈလႆႈလိုဝ်ႈၵႂႃႇၼႆၶႃႈ။ ဢေႃႈ ၼႆၵေႃႈ လႆႈလၢတ်ႈဝႆႉယူႇ မၢင်ၵေႃႉၵေႃႈ လႅပ်ႈတေဢမ်ႇတၼ်းငိၼ်းမႅၼ်ႈၶႃႈၼေႃႈ။ ဢေႃႈၶႃႈ။ ၵေႃႈမိူၼ်ႁိုဝ်ဝႃႈၼႃႇ မိူၼ်ၼွင်ႉငိုၼ်းႁွမ်ဝႃႈ မိူဝ်ႈၶႂ်ႈ မိူဝ်ႈဝႃးၼႆႉ ပဵၼ်ဝၼ်းမိူင်းႁူမ်ႈတုမ်ၼႆၵေႃႈ ၶုၵ်းၸႂ်လႆႈ ဢၼ်တၵ်းၸၢႆးထူၺ်းမွင်ႁဝ်းၼေႃႈ ပီႈဢၢႆႈလူင်ႁဝ်း ယၢမ်ႈလၢတ်ႈၵၢဝ်ႇဝႆႉ ၼႂ်းလၢႆးၵၢၼ် ဢၼ်မၼ်းလႆႈဢွၵ်ႇၶၢဝ်ႇလႄႈၵေႃႈလီ ဢၼ်လႆႈ ၼႂ်းၶျွင်ႈၽဵတ်ႉၶွင်မၼ်း ၶိုၼ်းမႃးဢွၵ်ႇၶိုၼ်းမႃးၵေႃႈလီ။ ဢေႃႈၶႃႈ။ ၵေႃႈ လၢႆၸိူဝ်ႉလၢႆပိူင်ၼႆႉ ႁဝ်းၶႃႈၵေႃႈ မၼ်းၵေႃႈ ဢၼ်ၼိုင်ႈၵေႃႈလီ တီႈပၼ်တၢင်းႁူႉတၢင်းႁၼ် ပၼ်ၵူၼ်းၼုမ်ႇတႆးႁဝ်းၶႃႈ လႆႈႁူႉၸၵ်း ႁဵတ်းသင်ဝႃႈ မိူင်းႁူမ်ႈတုမ်မၼ်းဝႃႈၼၼ်ႉ မၼ်းၵေႃႈ လၢႆလၢႆမိူင်းႁႂ်ႈမႃးႁူမ်ႈၵၼ် ၸင်ႇဝႃႈ မိူင်းဢၼ်ႁူမ်ႈတုမ်ၵၼ်ဝႆႉၼႃႇ။ ႁဵတ်းသင်ၼႂ်းမိူင်းႁူမ်ႈတုမ်ၵၼ်ဝႆႉၼၼ်ႉ ၼႂ်းမၼ်းၵေႃႈ ဢမ်ႇၸႂ်ႈၶွင်မၢၼ်ႈ မၼ်းၵေႃႈ ဢမ်ႇၸႂ်ႈၶွင်ၽႂ် ၶွင်ၵေႃႉလႂ်ၵေႃႉၼိုင်ႈၼႃႇ။ ငဝ်ႈ ႁဵတ်းသင်လႄႈ ဝႃႈၵေႃႈပဵၼ် မိူင်းႁူမ်ႈ ၵႂႃႇဝႃႈၸိုဝ်ႈ ပျီႇထွင်ႇသုမျၢၼ်ႇမႃႇၼႆႉ ပျီႇထွင်ႇသုမျၢၼ်ႇမႃႇၼႆႉငၢၼ်းၼၼ်ႉၼႃႇ ၸိူင်ႉၼႆ ၵေႃႈဝႃႈပဵၼ်ၶွင်မၢၼ်ႈၼႆၼႃႇ။ မိူင်းႁူမ်ႈတုမ်မၢၼ်ႈၼႆႉ ႁဝ်းၵေႃႈ ၸိူင်ႉၼၼ်ၵေႃႈ ၵႆႉဝႃႈၼႃႇ၊ တႆးၵေႃႈ ၵႆႉဝႃႈၼႃႇ၊ မိူင်းႁူမ်ႈတုမ်မၢၼ်ႈ မိူင်းႁူမ်ႈတုမ်မၢၼ်ႈ။ ပေႃးမိူင်းႁူမ်ႈတုမ်မၢၼ်ႈၵေႃႈ မိူၼ်ၼင်ႇၶွင်မၢၼ်ႈ မၢၼ်ႈႁူမ်ႈတုမ်ဝႆႉ ပဵၼ်ၶွင်မၢၼ်ႈၼၼ်ႉ။ ဢၼ်ၼၼ်ႉ ဢၼ်ပီႈထူၺ်းမွင်ႁဝ်း တွၵ်ႇတႃႇၸၢႆးထူၺ်းမွင်ႁဝ်း ဝႃႈဝႆႉၼၼ်ႉ ဢၼ်မၼ်းၵေႃႈ လၢတ်ႈၼႄတီႈ ၵႂၢမ်းမၢႆမၼ်း ဢၼ်မိူၼ်ၸိူင်ႉဝႃႈ ႁႅင်း မိူဝ်ႈႁဝ်း ဢမ်ႇၸႂ်ႈမိူင်းမၢၼ်ႈ ႁဵတ်းႁႂ်ႈႁဝ်းမႃးႁူမ်ႈၵၼ်ၼၼ်ႉ ႁႅင်း သမ်ႉၵႂႃႇဝႃႈ မိူင်းႁူမ်ႈတုမ်မၢၼ်ႈ မိူင်းႁူမ်ႈတုမ် မိူၼ်ၼင်ႇ သႁၽၢပ်ႈ ပမႃႇၵေႃႈ မိူၼ်ၵၼ်ၼႃႇ၊ မျၢၼ်ႇမႃႇၵေႃႈ မိူၼ်ၵၼ်၊ မျၢၼ်ႇမႃႇၵေႃႈၼႃႇ ပမႃႇၵေႃႈၼၼ်ႉၼႃႇ။ သုၸီႇၵေႃႈဝႃႈ ၼၢင်းဢွင်ႇသၢၼ်းသုၸီႇၵေႃႈဝႃႈဝႆႉ ပမႃႇၵေႃႈပဵၼ်မၢၼ်ႈ မျၢၼ်ႇမႃႇၵေႃႈပဵၼ်မၢၼ်ႈ။ ဢၼ်ၼၼ်ႉၵေႃႈ မိူၼ်ၵၼ် ၶႂ်ႈလႅၵ်ႈလၢႆႈၵႂႃႇ လႅၵ်ႈလၢႆႈမႃး ထိုင်ႁူဝ်ယဝ်ႉၼႆ။ ဢၼ်ၼႆႉပဵၼ်ၶေႃႈ ဢၼ် တွၵ်ႇတႃႇၸၢႆးထူၺ်းမွင်ႁဝ်းၶႃႈ လႆႈဢဝ်မႃးသပ်းသႅင်ႈၼႄ ပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ တင်းၼမ်တင်းလၢႆ လႆႈႁူႉၸွမ်း ႁဵတ်းသင်လႄႈ မိူဝ်ႈတင်ႈၵၼ် မိူင်းႁူမ်ႈတုမ်ၼၼ်ႉ ၸဝ်ႈၾႃႉႁဝ်းၶဝ် ၽူႈၼမ်းတႆးႁဝ်းၶဝ် ႁဵတ်းသင်ၵႂႃႇဝႃႈ မိူင်းႁူမ်ႈတုမ်တႆးၼႆလႃႇ၊ ႁဵတ်းသင်ၵႂႃႇဝႃႈ မိူင်းႁူမ်ႈတုမ်ယၢင်းၼႆလႃႇ၊ ႁဵတ်းသင်ၵႂႃႇဝႃႈ မိူင်းႁူမ်ႈတုမ်မၢၼ်ႈ၊ ဢမ်ႇၼၼ်ၵေႃႈ ႁဵတ်းသင်ဝႃႈ မိူင်းႁူမ်ႈတုမ်ၸၢဝ်းၶိူဝ်း ၸိူင်ႉၼႆၵွၼ်ႇ။ ၸိူင်ႉၼႆၵေႃႈ ပဵၼ်ႁဵတ်ႇၽူၼ် လွင်ႈတၢင်းဢၼ်တေလီလႆႈဝူၼ်ႉၸွမ်းယူႇ။ ဢၼ်ၼၼ်ႉၵေႃႈ ပဵၼ်တၢင်းႁူႉတၢင်းႁၼ် ဢၼ်ပီႈ တွၵ်ႇတႃႇၸၢႆးထူၺ်းမွင်ႁဝ်းၶႃႈ လႆႈပိုတ်ႇၼႄမႃး ၵူၼ်းၼုမ်ႇႁဝ်းၶႃႈၵေႃႈ တေလႆႈၶဝ်ႈၸႂ်။ ၵူႈဝၼ်းၼႆႉ ၼႂ်းၶၢဝ်ႇၼႂ်းသင်ၵေႃႈ တႅမ်ႈၼႂ်းတႅမ်ႈ မိူင်းႁူမ်ႈတုမ်မၢၼ်ႈၼႆလၢႆလၢႆ။ ဢူဝ်ႇၶေႇ။ ၵေႃႈမၼ်းၵေႃႈမႅၼ်ႈဝႃႈ ပေႃးမိူင်းႁူမ်ႈတုမ်မၢၼ်ႈၵေႃႈ ၸင်ႇဝႃႈပဵၼ် ႁႂ်ႈၶွင်မၢၼ်ႈပူၵ်းပွင်။ ပေႃးဝႃႈမိူင်းႁူမ်ႈတုမ်ၼႆ မၼ်းၵေႃႈ ၵူႈဢၼ်ၵူႈဢၼ်ၼႆ မၼ်းၸႂ်ႈၶွင်မၢၼ်ႈ ပေႃးဢမ်ႇၸႂ်ႈၶွင်မၢၼ်ႈၼႆ မၼ်းၵေႃႈတေမီးလၢႆၸၢဝ်းၶိူဝ်းၼၼ်ႉၼႃႇ ႁူမ်ႈတုမ်ၵၼ်လၢႆမိူင်း လၢႆၸိူဝ်ႉၸၢတ်ႈဢႃႈၼႃႇ။ ၵေႃႈမၼ်းၵေႃႈတေမီးလၢႆၸိူဝ်ႉၸၢတ်ႈ ပိူဝ်ႈသမ်ႉဝႃႈ ၸွမ်ၸိုင်ႈမၼ်းပဵၼ်မၢၼ်ႈၵေႃႈယဝ်ႉဢႃႈ ၽွင်းလူင်ၽၢႆႇၵၢၼ်ငိုၼ်းဝႃႈ ၽွင်းလူင်ၽၢႆႇ သဵၼ်ႈတႃႈသၢႆတၢင်းဝႃႈ ၽွင်းလူင်ၽၢႆႇပၢႆးယူႇလီ ၽွင်းလူင်ၽၢႆႇပၢႆးပၺ်ႇၺႃႇဝႃႈ ၽွင်းလူင်ၽၢႆႇၵၢၼ်မၢၵ်ႈမီးဝႃႈ ၸိူင်ႉၼၼ် မၼ်းထုၵ်ႇလႆႈမီးလၢႆလၢႆၸၢဝ်းၶိူဝ်းၶဝ်ႈပႃးၵႂႃႇၼၼ်ႉ မၼ်းၸႂ်ႈပဵၼ်မၢၼ်ႈၵူၺ်းၼႆ။ ဢၼ်ၼၼ်ႉ ႁဝ်းဝႃႈ ၸဵမ်မိူဝ်ႈၵၢပ်ႈပႆႇလႆႈလိူၵ်ႈတင်ႈၵၼ် ၸဵမ်မိူဝ်ႈဝၢႆးလႆႈလွတ်ႈၵွၼ်းၶေႃ 1948 ၼၼ်ႉလႄႈ ပႆႇလႆႈလိူၵ်ႈတင်ႈ မီးၽူႈတႅၼ်းၵူၼ်းမိူင်း မိူၼ်ၸိူင်ႉမိူဝ်ႈလဵဝ်မိူဝ်ႈၼႆႉၵွၼ်ႇၼေႃႈ။ ၸဵမ်မိူဝ်ႈၼၼ်ႉၵေႃႈ မၼ်းၵေႃႈပေႃးဢမ်ႇမီးယဝ်ႉ။ ၵမ်းၼႆႉ ပေႃးမႃးထိုင်ထႅင်ႈ 1962 ၼႆႉ ၼေႇဝိၼ်း သမ်ႉမႃးယိုတ်းဢမ်းၼၢတ်ႈပႅတ်ႈၼႆ ၼႆႉၶႅၼ်းပဵၼ်မိူင်းမၢၼ်ႈၵႂႃႇလုမ်းလုမ်းဢဝ်ၼႆႉ လၢႆးၶဝ်ၵေႃႈဢဝ် ပေႃႇလသီႇ ဢၼ်ဝႃႈ တီႇမူဝ်ႇၶရေႇသီႇ ဢၼ်ၼႂ်းလွင်ႈထၢင်ႇႁၢင်ႈထၢင်ႇပဵၼ် ထၢင်ႇႁၢင်ႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းဝႃႈ ၵူႈလွင်ႈလွင်ႈၸိူဝ်းၼႆႉ မၼ်းၵေႃႈႁုပ်ႈႁၢႆၵႂႃႇ မၼ်းၵေႃႈပဵၼ်မႃး သူဝ်ႇသျႃႇလိတ်ႉ လၢၼ်းသိၼ်ႇပႃႇတီႇဝႃႈ ၸိူဝ်းၼႆႉ ဢဝ်ၶဝ်ၵေႃႈတင်ႈပႃႇတီႇ မီးဢၼ်ပႃႇတီႇဢၼ်လဵဝ်ဝႆႉ ပေႃးဝႃႈတီႇမူဝ်ႇၶရေႇသီႇၼႆႉ မၼ်းၵေႃႈတေမီးလၢႆပႃႇတီႇ။ ပေႃးဝႃႈမိူင်းႁူမ်ႈတုမ် မီး ဢၼ်ၼၼ်ႉၼႆ မၼ်းၵေႃႈပဵၼ်လွင်ႈထၢင်ႇႁၢင်ႈလွတ်ႈလႅဝ်း။ ပေႃးဝႃႈမိူင်းႁူမ်ႈတုမ်ၼႆႉ ပဵၼ်ၶွမ်ႇမိဝ်ႇၼိတ်ႉၼႆႉ ပဵၼ်သူဝ်ႇသျႃႇလိတ်ႉၼႆႉ ၸိူဝ်းၼႆႉ မၼ်းပဵၼ် မၼ်းၵေႃႈပိူင်ႈၵၼ်တင်းမိူင်းၵဝ်းလီၼိူဝ်ၶဝ် မိူင်းၶႄႇလႄႈ ၸိူဝ်းၼႆႉ မၼ်းမီးပႃႇတီႇဢၼ်လဵဝ်ၼၼ်ႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်တီႇမူဝ်ႇၶရေႇသီႇလႆႈၼၼ်ႉ ဢမ်ႇၸႂ်ႈ ဢေႃႈ လွင်ႈပိူင်လွၵ်းပိူင်ထၢင်ႇႁၢင်ႈလွတ်ႈလႅဝ်း။ ၵွပ်ႈၸိူင်ႉၼၼ်လႄႈ ဢၼ်တႆးႁဝ်း ဢၼ်ႁဝ်းလႆႈယိၼ်းၸိုဝ်ႈ ၸမ်တွင်းၸိုဝ်ႈတီႈၼႆႈ ယူႇၼီႇယၼ်ႇဝႃႈ ယူႇၼီႇယၼ်ႇဝႃႈ ယူႇၼီႇယၼ်ႇဢွပ်ႉပိူဝ်ႇမႃႇဝႃႈ မိူင်းႁူမ်ႈတုမ်မႃး မၢၼ်ႈဝႃႈ ပေႃးဝႃႈလၢတ်ႈမိူင်းႁူမ်ႈတုမ် ပေႃးမိူင်းႁူမ်ႈတုမ် မၼ်းပဵၼ်မိူင်းႁူမ်ႈတုမ်ၵူႈၸၢဝ်းၶိူဝ်းၼၼ်ႉ မိူၼ်ၼင်ႇတွၵ်ႇသူႇတႆးသိုဝ်ႈမွင်ဝႃႈၼၼ်ႉ မၼ်းၵေႃႈထုၵ်ႇလီပဵၼ်ၸိူင်ႉၼၼ်ၼႃႇ။ ပေႃးမိူင်းႁူမ်ႈတုမ်မၢၼ်ႈၼႆႉ ပဵၼ်ၶွင်မၢၼ်ႈဝႆႉၼၼ်ႉ ၵူႈဝၼ်းၼႆႉ ၼႂ်းလိၵ်ႈဝႃႈ ၼႂ်းသင်ၶဝ်ဝႃႈ ၵမ်းၼႆႉ ဢၼ်ၸိုဝ်ႈၼၼ်ႉ ထႅင်ႈဢၼ်ၼိုင်ႈလႄႈ ၵဵဝ်ႇၵပ်းဢၼ် လွင်ႈ ဝၼ်းၶိူဝ်းတႆး ဝၼ်းၸိူဝ်ႉၸၢတ်ႈတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ႁႂ်ႈၸိူင်ႉၼႆၵေႃႈ မၼ်းၵေႃႈ ၸႂ်ႈယူႇ။ မၼ်းၵေႃႈ ဢၼ်ၼႆႉ မၼ်းပိၼ်ႇၸွမ်းငဝ်းလၢႆး ပိၼ်ႇၸွမ်းၵၢပ်ႈပၢၼ် ပိၼ်ႇၸွမ်းလွင်ႈတၢင်းလၢႆလၢႆလွင်ႈႁေလႄႈ ၵၢၼ်ၼၼ်ႉ မိူဝ်ႈ ပေႃးဝႃႈ ဝၼ်းထီႉ 7 ၾႅပ်ႇဝႃႇရီႇၼႆႉ ပဵၼ်ဝၼ်းသင်ၼႆ ႁဝ်းၶိုၼ်းဢဝ်မႃးဝူၼ်ႉတူၺ်းဢၼ်ၼၼ်ႉၼႆၵွၼ်ႇ။ ဝၼ်းထီႉ 7 ၾႅပ်ႇဝႃႇရီႇၼႆႉ ပဵၼ်ဝၼ်းဢၼ်ၸဝ်ႈၾႃႉၵူၼ်းမိူင်း ၽူႈႁၵ်ႉၸၢတ်ႈၶဝ် မႃးၽွမ်ႉႁူမ်ႈၵၼ် ပဵၼ်ဝၼ်းၽွမ်ႉႁူမ်ႈၶွင်တႆး လႄႈ ဢဝ်ပဵၼ်ဝၼ်းၸၢတ်ႈ ၼႆႉၵေႃႈ ႁဝ်းတေလႆႈဝႃႈၼၼ်ႉ ပဵၼ် ပုၼ်ႈတႃႇတေဢဝ် တွၼ်ႈလႅဝ်းၵွၼ်းၶေႃ ၸွမ်းမၢၼ်ႈၼႆႉ ၸွမ်းမၢၼ်ႈၼႆႉ ပုၼ်ႈတႃႇတေႁႂ်ႈမီးမိူင်းႁူမ်ႈတုမ်မႃးၼႆႉ မီးမိူင်းႁူမ်ႈတုမ်ၼႆႉၼၼ်ႉ ၼႂ်းဝၼ်းထီႉ 7 ၼၼ်ႉ ပဵၼ်ဝၼ်းတႄႇငဝ်ႈၶွင်တႆးႁဝ်း ႁႂ်ႈမၼ်းပဵၼ်ဝၼ်းၸိူဝ်ႉၸၢတ်ႈၶွင်ႁဝ်းၼႆႉ ပဵၼ်ဝၼ်းၸၢတ်ႈၶွင်ႁဝ်းၼႆႉ ဝၼ်းၶိူဝ်းတႆးၼႆႉ မိူဝ်ႈၽွင်းၼၼ်ႉၼႆႉ ၶဝ်ၵေႃႈလၢတ်ႈၸွမ်း မၼ်းလႆႈဢဝ်ၸိုဝ်ႈၵႂၢမ်းတႆး ၵႂၢမ်းမၢၼ်ႈၼႆႉ တင်ႈပဵၼ်လၵ်းမႃး။ မိူဝ်ႈၽွင်းၼၼ်ႉ တႆးၵေႃႈယူႇတႂ်ႈၽွင်းငမ်းၶွင် တႂ်ႈၵၢၼ်ၽွင်းငမ်းသိုၵ်းၶွင်ဢင်းၵိတ်ႉ၊ မၢၼ်ႈၵေႃႈယူႇတႂ်ႈမိူင်းၶီႈၶႃႈၶွင်ဢင်းၵိတ်ႉ၊ တႆးသမ်ႉပဵၼ်မိူင်းတႂ်ႈႁူမ်ႇလူမ်ႈၶွင်ဢင်းၵိတ်ႉ ဢမ်ႇၸႂ်ႈမိူင်းၶီႈၶႃႈ။ ၵူၺ်းၵႃႈ ဢီႈသင်ၵေႃႈ ပေႃးႁဵတ်းသင်ၵေႃႈ မၼ်းၵေႃႈတေလႆႈပဵၼ်တၢင်းၵၢၼ်၊ ပေႃးပဵၼ်တၢင်းၵၢၼ်ၼႆ မၼ်းၵေႃႈတေၸႂ်ႉဢင်းၵိတ်ႉၼၼ်ႉၼႃႇ၊ ၸႂ်ႉၽႃႇသႃႇဢင်းၵိတ်ႉ။ ပေႃးၸႂ်ႉၽႃႇသႃႇဢင်းၵိတ်ႉၼႆၵေႃႈ မိူဝ်ႈၽွင်းၼၼ်ႉတႄႉ တေဝႃႈ သျၢၼ်း ႁိုဝ် တႆး National Day မၼ်းၸႂ်ႈဝၼ်းမိူင်းတႆး မၼ်းၸႂ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး မၼ်းၸႂ်ႈသင်။ ၵူၺ်းၵႃႈ လူၺ်ႈႁဵတ်ႇၽူၼ်မၼ်းၸိူင်ႉၼၼ်ႁေလႄႈ မိူဝ်ႈၽွင်းၼၼ်ႉတႄႉ မၼ်းၵေႃႈ ၸဝ်ႈၾႃႉၵေႃႈ ၸဝ်ႈထူင်ႇၵေႃႈမီး၊ ၸဝ်ႈၾႃႉၸဝ်ႈထူင်ႇၵေႃႈမီး၊ ၸဝ်ႈၾႃႉၼမ်ႉသၼ်ႇၵေႃႈမီး ၼေႃႈ၊ မၼ်းၵေႃႈမၼ်းမီးၸၢဝ်းၶိူဝ်းယူႇလၢႆၸၢဝ်းၶိူဝ်း ဢၼ်ပဵၼ်ၸဝ်ႈၾႃႉၵေႃႈ ၵူၺ်းၵႃႈ ၽႂ်ၵေႃႈဢမ်ႇၶတ်းၶၢၼ်ႉသင် ၽႂ်ၵေႃႈဢမ်ႇသၢၼ်ၶတ်းသင်။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းၼၼ်ႉ ငဝ်းလၢႆးမိူဝ်ႈၼၼ်ႉ မၼ်းပဵၼ်ၵၢၼ်ဢၼ်ယူႇၸွမ်းၵၼ်လူၺ်ႈ ဢမ်ႇမီးၵၢၼ်ၶီတဵၵ်းၼဵၵ်းတဵင် ဢမ်ႇမီးၵၢၼ်ပေႉပုၼ်ႈၵၼ်။ ယဝ်ႉၵေႃႈ ၸၢဝ်းၶိူဝ်း ၼႂ်းဢၼ်ယူႇၼႂ်းမိူင်းတႆး လၢႆလၢႆၸႄႈဝဵင်း လၢႆလၢႆၸႄႈဝဵင်းၸိူဝ်းၼႆႉ မၢင်ၸႄႈဝဵင်းၵေႃႈ မီးၸၢဝ်းၶိူဝ်း လၢႆၸၢဝ်းၶိူဝ်း ပဢူဝ်း ပလွင် ပဢဵင် ယူႇၸွမ်းၵၼ်ၼေႃႈ။ ၵူၺ်းၵႃႈ ပႅၵ်ႉသမ်ႉ ၸဝ်ႈၾႃႉပဵၼ်တႆးၵေႃႈယဝ်ႉ ဢမ်ႇၼၼ်ၵေႃႈ ၸဝ်ႈၾႃႉ မိူၼ်ၸိူင်ႉၸဝ်ႈၶုၼ်ပွၼ်းၸိင်ႇ ပဵၼ်ပလွင်ၵေႃႈယဝ်ႉၼေႃႈ မၼ်းၸဝ်ႈၵေႃႈ ဢမ်ႇလႆႈၵႂႃႇၶီတဵၵ်းတႆး ၵေႃႈပဵၼ်ၼႂ်းပိုၼ်ႉတီႈၶွင်မၼ်းၸဝ်ႈ ၼႂ်းၼႃႈတီႈၶွင်မၼ်းၸဝ်ႈ မၼ်းၽွင်းငမ်းၼႆၵေႃႈ မၼ်းၵေႃႈတူႇလႄႇၽဵင်ႇပဵင်းၵၼ်ၼႆၸိုင် ဢၼ်ၼၼ်ႉပဵၼ်တီႇမူဝ်ႇၶရေႇသီႇၵႂႃႇၼေႃႈ ဝႃႈလွင်ႈထၢင်ႇႁၢင်ႈလွတ်ႈလႅဝ်းၽဵင်ႇပဵင်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႈဢဝ်ၸိုဝ်ႈသင် တႆး National Day ဝႃႈ ၼၼ်ႉၵေႃႈ သျၢၼ်း National Day ဝႃႈ ၸိူင်ႉၼႆ မၼ်းမႃးတင်ႈၸိူင်ႉၼၼ် မၼ်းၵေႃႈ မၼ်းၸၢင်ႈမီးပၼ်ႁႃသင်ၼႃႇ။ ၵူၺ်းၵႃႈ ပေႃးၵႆႉမႆႈထိုင်မႃးမိူဝ်ႈလဵဝ်ၼႆႉ မၢၼ်ႈၵေႃႈ ဢၼ်မၢၼ်ႈၵေႃႈ ၶႂ်ႈႁႂ်ႈမၼ်းပဵၼ် ပိၼ်ႇလၢႆးပိုၼ်းၼၼ်ႉ ၶဝ်ၵေႃႈဝႃႈ ဝၼ်းမိူင်းတႆး သျၢမ်းပီႇၼႄႇၼႆႉ ဢမျိုးသားၼႆႉ မိူၼ်တင်းၼႂ်း ပတိထိၼ်းမၢၼ်ႈၵေႃႈ တႅမ်ႈဝႆႉဝႃႈ ဢမျိူဝ်းတႃးၼေႇ။ ပိူဝ်ႈဝၢႆးမႃးၵေႃႈ ၶဝ်ၵေႃႈပိၼ်ႇမႃးပဵၼ် သျၢမ်းပီႇၼေႇၼႆႉ။ ပေႃးသျၢမ်းပီႇ ဢၼ်ၼၼ်ႉ မၼ်းလဵၵ်ႉၵႂႃႇ သျၢမ်းပီႇၼေႇၼႆႉ မၼ်းပဵၼ်ၸႄႈမိူင်းၵႂႃႇႁႃႉ၊ မၼ်းပဵၼ်ၸႄႈမိူင်း။ ပေႃးႁဵတ်းၼၼ် ၵမ်းၼႆႉ တေႃႇထိုင်ၼၼ်ႉမႃးၵေႃႈ မိူၼ်ၸိူင်ႉဢၼ်ပီႈ တွၵ်ႇတႃႇၸၢႆးၶုၼ်း ၶူၺ်းမွင်ႇ ယွမ်းႁပ်ႉၼၼ်ႉၵေႃႈ မၼ်းၵေႃႈပဵၼ်ယွၼ်ႉပိူဝ်ႈၸိူင်ႉၼၼ်။ ၶႃႈ။ မိူင်းၽဵင်ႇပဵင်းၵၼ်ၼႆႉ ႁဝ်းသမ်ႉပဵၼ်မိူင်းတႂ်ႈၶီႈၶႃႈၶွင် တႂ်ႈၽွင်းငမ်းၶွင်မၢၼ်ႈၵႂႃႇၼႆၼၼ်ႉၵေႃႈ မၼ်းၵေႃႈၶႂ်ႈ ၵူၺ်းၵႃႈ ၶႂ်ႈဝႃႈႁိုဝ်ၵေႃႈယဝ်ႉ မၼ်းၵေႃႈပိၼ်ႇၵႂႃႇၸွမ်းငဝ်းလၢႆး။ ၵမ်းၼႆႉ ထႅင်ႈၾၢႆႇၼိုင်ႈ ဢၼ်မႃးႁၼ်ထိုင်ဝႃႈ ထုၵ်ႇလီပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၵူၼ်းမိူင်းၼႂ်းၸိူဝ်ႉၸၢတ်ႈ ၼႂ်းမိူင်းတႆးတင်းသဵင်ႈၼႆႉ ၵေႃႈ ၸိုင်ႈတႆးၼႆႉ ထႅင်ႈဢၼ်ၼႆႉ ဢၼ်ၶၢတ်ႈၶွမ်ႈၽိတ်းတႄႉ ပေႃးၶၢမ်ႈၽိတ်း ၶွမ်ႈၽိတ်းတႄႉ ၸိုင်ႈတႆးၼႆႉ ဢမ်ႇၸႂ်ႈၼႄႇ၊ ၸိုင်ႈၼႆႉပဵၼ်ပရထဵတ်ႈ။ မိူၼ်ၸိူင်ႉ ပေႃးဝႃႈ သတဵတ်ႉၼႆႉ ယင်းလဵၵ်ႉၵႂႃႇသေၸိုင်ႈၼၼ်ႉၼႃႇ။ ၶႃႈ။ ပေႃးဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၶဝ်ႈၸႂ်ၼၼ်ႉ တႆးႁဝ်းၼႆႉ မၼ်းၵေႃႈလၢတ်ႈငၢႆႈငၢႆႈ မၢင်ပွၵ်ႈၼႆႉ မိူၼ်ၼင်ႇမိူင်းပူး မိူင်းပဵင်းၼႆႉ တင်းမိူင်းတႆးၼႆႉ ၸွင်ႇပဵင်းၵၼ်။ ၶႃႈ။ မိူင်းပဵင်း မိူင်းတႆးၼႆႉ မၼ်းပဵင်းၵၼ်ၼၼ်ႉၼႃႇ။ မိူၼ်ထႆးၵေႃႈမိူၼ်ၵၼ် မိူင်းၵဵင်းမႆႇ မိူင်းၵုင်းထဵပ်ႈ မိူင်းထႆး ၸွင်ႇပဵင်းၵၼ်ၼႃႇ။ ဢၼ်လႂ်ယႂ်ႇ ဢၼ်လႂ်လဵၵ်ႉၼႆႉ ၵွပ်ႈပိူဝ်ႈၸိူင်ႉၼႆ ၼႂ်းတႆးႁဝ်း ၼႂ်းၵူၼ်းထႆး တႆးႁဝ်းၶႃႈ ၼႂ်းမိူင်းထႆးၼႆႉ ၵူၼ်းထႆးၼႆႉ မၼ်းၵေႃႈ ၸႂ်ႉထွႆႈၵႂၢမ်းၼႆႉ ဢမ်ႇၶႂ်ႈပိူင်ႈၵၼ်ၼႃႇ ၵူၺ်းမၼ်းၵေႃႈ ၶဝ်ႈၸႂ်မိူၼ်ၵၼ်။ ႁဵတ်းသင်လႄႈဝႃႈ မိူင်းတႆးလႃႇ၊ ႁဵတ်းသင်ဝႃႈ ၸိုင်ႈတႆးလႃႇ။ ပေႃးၸိူင်ႉၼၼ် ၸိုင်ႈတႆးၼႆႉ မၼ်းၵေႃႈပဵၼ်ၵႂၢမ်းဢၼ်ထွႆႈၵႂၢမ်းမႃးမႂ်ႇ ၽိူမ်ႉမႃးထႅင်ႈတၢင်းလင်ၼႆၼၼ်ႉၼႃႇ။ ၶႃႈ။ မိူၼ်တႃႇႁဝ်းၵေႃႈ တေလၢတ်ႈၸွမ်းမၼ်း ထမ်ႇမတႃႇ ငၢႆႈငၢႆႈ ယွႆႈယွႆႈ မိူင်းတႆး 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 မိူင်းတႆးၼႆႉ တင်း မိူင်းပူး မိူင်းပဵင်းဝႃႈ မိူင်းၶွၼ်ဝႃႈ မိူင်းၼၢႆးဝႃႈ ၸိူဝ်းၼႆႉ ၸွင်ႇပဵင်းၵၼ်ၼႃႇ၊ မၼ်းၵေႃႈဢမ်ႇပဵင်းၵၼ်။ မိူင်းၼၢႆးၼႆႉ တင်းမိူင်းတႆးၼႆႉ မိူင်းၼၢႆးၼႆႉ မၼ်းယူႇၼႂ်းဢိတ်းဢွၼ်ႇၵၼ်ၼႂ်းမိူင်းတႆးၼေႃႈ။ ၵေႃႈဝႃႈၸိူင်ႉၼၼ်လႄႈ ၵူၺ်းၵႃႈ ၸိုဝ်ႈဢၼ်ႁဝ်းႁွင်ႉၼႆႉ မိူင်းဢၼ်ဝႃႈၼၼ်ႉ မၼ်းပွင်ႇလၢႆဢၼ်ၼၼ်ႉၼႃႇ။ ဢေႃႈၶႃႈ။ မိူင်းဢၼ်ပဵၼ်ၸိုင်ႈမိူင်း၊ မိူင်းဢၼ်ပဵၼ်ဝဵင်း၊ ၸိုဝ်ႈဝဵင်းၵေႃႈပဵၼ်မိူင်း။ မိူၼ်ၸိူင်ႉမိူင်းၵဵင်းမႆႇၼႆႉ ၶဝ်ဝႃႈၼႃႇ၊ မိူင်းထႆးၼႆႉၵေႃႈသမ်ႉဝႃႈ ပေႃးမိူင်းထႆးၼႆႉ မိူင်းၵဵင်းမႆႇ မၼ်းပဵင်းမိူင်းထႆး မၼ်းၵေႃႈယူႇဢိတ်း မၼ်းၵေႃႈဢိတ်းၼႂ်းမိူင်းထႆးၼၼ်ႉၵူၺ်း။ ၵွပ်ႈပိူဝ်ႈၼႆ ဢၼ်မိူင်းဝႃႈ ဢၼ်ၸိုင်ႈဝႃႈၸိူဝ်းၼၼ်ႉ ၸိုင်ႈၼၼ်ႉၼႆႉၵေႃႈ မၼ်းမေႃမႃးပဵၼ်ထွႆႈၵႂၢမ်းမၼ်းဢွၵ်ႇမႃးထႅင်ႈတၢင်းလင် မၼ်းၵူႈဝၼ်းၵူႈဝၼ်းၼႆႉ ဢီႈသင်ၵေႃႈယဝ်ႉ မၼ်းၵေႃႈလႅၵ်ႈပိၼ်ႇ လႅၵ်ႈပိၼ်ႇၵႂႃႇသိုဝ်ႈသိုဝ်ႈ ပိၼ်ႇမႃးၸွမ်းၵူႈဝၼ်းၵူႈဝၼ်းၼႃႇ။ မိူၼ်ၼင်ႇၵူႈပွၵ်ႈ ႁဝ်းယၢမ်ႈႁူႉၸၵ်း ထူဝ်းရသပ်း ၾူၼ်းမိုဝ်းထိုဝ်ဝႃႈ ယႃႇဝႃႈမိုဝ်းထိုဝ် မိုဝ်းဢမ်ႇထိုဝ်ၵေႃႈယဝ်ႉ ႁဝ်းၵေႃႈဢမ်ႇႁူႉၸၵ်းၾူၼ်းၼႃႇ။ ႁၼ် ၵေႃႈလႆႈပဵၼ်လုၵ်ႈဢွၼ်ႇ ႁၼ်ၼၼ်ႉၼင်ႇ ပိူၼ်ႈႁဵတ်းၼႆ လၢတ်ႈတေႃႇၵၼ်လႆႈဝႃႈၼၼ်ႉ ၵွင်ႈယူႇဝဵင်း ၵွင်ႈယူႇဝဵင်း ၵွင်ႈယူႇႁိူၼ်း ၵွင်ႈယူႇႁိူၼ်းၼႃႇ။ ႁိုဝ် ၶိူင်ႈၶဝ် သၢႆၶဝ်ၵႂၢင်လႄႈ ထူင်ထီႇထူင်ထႆးၵႂၢင်လႄႈၼႆ ႁဝ်းၵေႃႈဝူၼ်ႉယူႇၸိူင်ႉၼၼ်။ ၵူၺ်းၵႃႈ မၼ်းၸႂ်ႈ ၵူၺ်းၵႃႈ ၵူႈဝၼ်းၼႆႉ မၼ်းမီးမႃးထိုင် မိုဝ်းထိုဝ် ၵွင်ႈ ၵူႈၵေႃႉ တႄႇတင်ႈတႄႇလွတ်ႈၵေႃႈ ၵိူတ်ႇမႃးၵေႃႈ ပေႃးႁူႉၸၵ်းဢဝ်မိုဝ်းထိုဝ် မိူၼ်ၸိူင်ႉႁဝ်းၵေႃႈ ပၢၼ်ႁဝ်းၼႆႉ ၵိူတ်ႇမႃးၵေႃႈ ပၼ်ႈလိၼ်လဵဝ် ႁဵတ်းဝူဝ်းႁဵတ်းၵႂၢႆး ၶီႇ ၶႃႈ လေႃႉၵေႃႈ ထၢၵ်ႇမႆႉဢဝ် မၢၵ်ႇလေႃႉဢဝ် ႁဵတ်းၼၼ်ၼႃႇ။ ၵွပ်ႈၼႆ မၼ်း ဢၼ်မၼ်းပိၼ်ႇၵႂႃႇၼႆႉ ႁဝ်းထုၵ်ႇလႆႈယွမ်းႁပ်ႉၸွမ်းၼႃႇ။ ၵွပ်ႈၼႆ မိူၼ်ၸိူင်ႉဝႃႈ ဢၼ်ထႅင်ႈဢၼ်ၼႆႉ ဢၼ် တေႃႇၸႂ်တူၺ်းမွင်ႁဝ်း ဢမ်ႇယွမ်းႁပ်ႉဝႃႈ မၼ်းမိူင်းတႆးဝႃႈ မိူင်းတႆးႁဝ်း ၸၵ်းႁႃမီးမႃး 79 ပီၵူၺ်း ဢမ်ႇၸႂ်ႈလူးၼႆ။ ၵွပ်ႈၼႆ မီးထႅင်ႈၵေႃႉၵေႃႈ ထၢမ်ၶဝ်ဝႃႈ ပေႃးၼႆ မၼ်းၶိူဝ်းတႆးၼႆႉ ၶိူဝ်းတႆးႁဝ်း ၸင်ႇမီးမႃး 79 ပီၵူၺ်းလူးၼႆ ၶဝ်ဝႃႈၼႃႇ။ ၵူၺ်းၵႃႈ ဢၼ်ၼႆႉ မၼ်းၸႂ်ႈဝႃႈ ဝၼ်းဢၼ်ၼၼ်ႉ မၼ်းမၢႆထိုင် မၼ်းပဵၼ်မဵတ်ႇမၢႆမၼ်းၵူၺ်း မၼ်းၸႂ်ႈဝႃႈ မိူၼ်ၼင်ႇပီတႆးၼႆႉ ႁဝ်းဝႃႈ 2129 ၼႆ ဢၼ်ၼၼ်ႉၼႆႉ မၼ်းပဵၼ်ပီမၼ်းၼၼ်ႉ။ ဢၼ်ၼၼ်ႉ မၢႆထိုင်ဝႃႈ တီႈႁဵတ်း တီႈမိူဝ်ႈၵေႃႇတင်ႈမႃး ဢၼ်ၼႆႉ ၶွပ်ႈဢၼ်မၼ်းၼႆႉ တိုၵ်ႉမီးမႃးၵူၺ်း။ မိူၼ်ၸိူင်ႉၸႂ် တိုၵ်ႉမီးမႃး ဝၼ်းၸိူဝ်ႉၸၢတ်ႈၼႆႉ တိုၵ်ႉမီးမႃးၵူၺ်း။ ၵူၺ်းၵႃႈ ၸိူဝ်ႉၸၢတ်ႈႁဝ်းၼႆႉ မီးမႃးႁိုင်ဢႃႈ တိုၵ်ႉမီးမႃးၼႃႇ။ ႁဝ်းမႃးမၵ်းမၼ်ႈၼၼ်ႉၼႃႇ ႁဝ်းတိုၵ်ႉမႃးမၵ်းမၼ်ႈ မိူဝ်ႈႁဝ်း မိူဝ်ႈၵူႈပွၵ်ႈၵေႃႈ ၸဝ်ႈၾႃႉၵေႃႈ ၵေႃႉလႂ်မိူင်း ၶဝ်ၵေႃႈဢမ်ႇယူႇ ဢမ်ႇၸႂ်ႈမိူင်းလဵဝ်ၵၼ်သဵင်ႈ။ မိူင်းတႆးၼႆႉ ပဵၼ်ၸိုဝ်ႈမၼ်းဝႆႉ။ ၸဝ်ႈၾႃႉမိူင်းၼၢႆးၵေႃႈ ၸဝ်ႈၾႃႉမိူင်းၼၢႆးၵေႃႈ ၽွင်းငမ်းၼႂ်းမိူင်းၼၢႆး၊ ၸဝ်ႈၾႃႉၵဵင်းတုင်ၵေႃႈ ၽွင်းငမ်းၼႂ်းၵဵင်းတုင်။ ၶွၼ်ႇ တီႈလိၼ် ၶဝ်ႈၼမ်ႉတၢင်းၵိၼ် ဢၼ်မၼ်းၵဵပ်းၵေႃႈ မၼ်းၵေႃႈၵဵပ်းဝႆႉ၊ မၼ်းၵေႃႈၽႄ မၼ်းၸဝ်ႈၵေႃႈဢမ်ႇၽႄဝႅင်ႇမိူင်းၼၢႆး၊ မိူင်းၼၢႆးၵေႃႈဢမ်ႇၽႄဝႅင်ႇၵဵင်းတုင်။ ယဝ်ႉၵေႃႈ ၸိူဝ်းၼၼ်ႉၵေႃႈ ဢမ်ႇၽႄဝႅင်ႇလူင်ပွင်ၸိုင်ႈ၊ လူင်ပွင်ၸိုင်ႈၵေႃႈ ဢမ်ႇပႆႇမီး၊ လူင်ပွင်ၸိုင်ႈတႆး မၼ်းဢမ်ႇပႆႇမီး။ ၵူၺ်းၵႃႈ ၶဝ်မႃးတင်ႈပဵၼ် ပၢၼ်ၸဝ်ႈၾႃႉၶဝ် ၸဵမ်မိူဝ်ႈပၢၼ်ဢင်းၵိတ်ႉဢႃႈ ၸဵမ်မိူဝ်ႈ 1922 ၼၼ်ႉ ပွၵ်ႈၼေႃႈ ဢၢႆႈႁူမ်ႈတုမ် မိူင်းႁူမ်ႈတုမ်ၸဝ်ႈၾႃႉ မၼ်းပဵၼ်မိူင်းတႆးၼႆႉ ဢမ်ႇလႆႈဝႃႈၼၼ်ၼႃႇ မိူင်းၸဝ်ႈၾႃႉၶဝ်မႃးႁူမ်ႈၵၼ်ၵူၺ်း ႁူမ်ႈၵၼ်ၼႆႉ ပဵၼ်မိူၼ်ၸိူင်ႉမႁႃႇမိတ်ႈၵၼ်ၵူၺ်း။ မီးသင်ၵေႃႈ ၵႂႃႇမႃးသူႇၸႂ် ၵႂႃႇႁႃမႃးႁႃၵၼ်ၼႆၼၼ်ႉၵူၺ်း မၼ်းပႆႇၸႂ်ႈ မိူင်းတႆးၼႆႉ ဢၼ်မီးၶုၼ်လူင်မိူင်းတႆး ဢၢႆႈၽွင်းငမ်း ၵမ်းသိုဝ်ႈ ၵႅၼ်ႇၵၢင်မၼ်းဝႃႈ ၵၢင်ၵၢင်မၼ်းၸႂ်ႈ။ ယွၼ်ႉပိူဝ်ႈၼၼ်ၼႃႇ ၸဝ်ႈၾႃႉႁဝ်းၶဝ် ၵူႈမိူင်းမိူင်းၵေႃႈ မၼ်းၵေႃႈၽွင်းငမ်းမိူင်းမၼ်းၵူၺ်း ယဝ်ႉၵေႃႈမီးဢမ်းၼၢတ်ႈၼိူဝ်ဝၢၼ်ႈၽႂ်မိူင်းမၼ်းၵူၺ်း မီးဢမ်းၼၢတ်ႈၼိူဝ်ၵူၼ်းမိူင်းၶွင်ၽႂ်ၶွင်မၼ်းၵူၺ်း မၼ်းၸႂ်ႈၵႂႃႇမီးဢမ်းၼၢတ်ႈတၢင်းၵူႈတီႈ။ မၼ်းမိူၼ်ၸိူင်ႉမိူဝ်ႈလဵဝ် ပေႃးမိူဝ်ႈလဵဝ် ၸွမ်ၸိုင်ႈဝႃႈလုၵ်ႈ ၸွမ်ၽွင်းလူင်ဝႃႈၸိူင်ႉၼႆ မၼ်းၵေႃႈ မၼ်းတူဝ်မိူင်းၼၼ်ႉ တူဝ်ပတ်းပိုၼ်ႉၼၼ်ႉ ဢၼ်ၼၼ်ႉမၼ်းၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶွင်မၼ်းၵူၺ်း။ ၵေႃႈလႄႈ ႁဝ်းလႆႈၵေႃႈတိုၵ်ႉ တေႃႇထိုင်ပေႃး 1947 1946 ၼႆႉ 1945 ဝၢႆးသိုၵ်းလူင်ပွၵ်ႈသွင်ယဝ်ႉၵႂႃႇ သိုၵ်းလူင်ယဝ်ႉၵႂႃႇ ဝၢႆးသေ ဢမေႇရိၵၢၼ်ႇဢဝ်ၼိဝ်းၶလီးယႃးပွႆႇသႂ်ႇတီႈၸပၢၼ်ႇၼႆႉၵေႃႈ ၸပၢၼ်ႇယွမ်းၵၢၼ်ႉ။ ပေႃးၸပၢၼ်ႇယွမ်းၵၢၼ်ႉယဝ်ႉၼႆ သိုၵ်းၵေႃႈၵိုတ်းဢႃႈ။ ပေႃးသိုၵ်းၼႆႉ ၽၢႆႇဢၼ် သေရီးၽၢႆႇၼၼ်ႉၵေႃႈ ၵိုတ်း ပေႃးၵိုတ်းယဝ်ႉၵေႃႈ ၶဝ်ၵေႃႈမႃး ပိူဝ်ႈႁႃပိုၼ်ၽၢဝ်ႇၼၼ်ႉၼႃႇ ပိုၼ်ၽၢဝ်ႇၵိုတ်းသိုၵ်းယဝ်ႉၼႆ။ ၵမ်းၼႆႉ 1946 ၼႆႉ ၸဝ်ႈၼၢင်းၶိၼ်ႇတွင်း လုၵ်ႈ မေးၸဝ်ႈၾႃႉ မေးၼၢင်းၶွင်ၸဝ်ႈၾႃႉမိူင်းပွၼ်ၼၼ်ႉ လႆႈလူႉသဵင်ႈၵမ် တီႈမိူင်းပွၼ်ၼႆႉ။ ၵမ်းၼႆႉ ၼႂ်းပၢင်ၸႃႉၼၼ်ႉၼေႃႈ ၼႂ်းပၢင်ၼွၼ်းၽေးၶွင် မေးၼၢင်းၸဝ်ႈၾႃႉမိူင်းပွၼ် ၸဝ်ႈၸွမ်ထုၼ်းၼၼ်ႉၼႆႉၵေႃႈ ၸဝ်ႈၾႃႉၵေႃႈ လၢႆလၢႆမိူင်းၵေႃႈမႃး။ ပေႃးမႃးၼႆၵေႃႈ ပေႃးမႃးၺႃးၵၼ် ၸဝ်ႈၾႃႉၶဝ်မႃးၺႃးၵၼ်ၵေႃႈ ၸင်ႇမႃးဢုပ်ႇၵၼ်ဝႃႈ ႁဝ်းၵေႃႈ ဝၢႆးသိုၵ်းႁဝ်း ႁဝ်းထုၵ်ႇလႆႈၶိုင်မိူင်းၵူၼ်းၶေႃၶွင်ႁဝ်းၶိုၼ်းၼႃႇယဝ်ႉ၊ ႁဝ်းထုၵ်ႇလႆႈယွၼ်းဢင်းၵိတ်ႉၶိုၼ်းၼႃႇယဝ်ႉၼႆ။ မၼ်းၵေႃႈဢုပ်ႇၵၼ်တႄႇတီႈၼၼ်ႈမႃးၵေႃႈ 1946 ၼႆႉၵေႃႈ မႃးမီးဢွၼ်တၢင်းတႄႉၵေႃႈ ဢမ်ႇလႆႈဝႃႈပၢင်ၵုမ်လူင်ပွၵ်ႈထီႉၼိုင်ႈ မၼ်းပဵၼ်ပၢင်ၵုမ်လူင် ၸိုင်ႈမိူင်းတႆးၼႆႉဝႆႉ မႃးၶဝ်ၸဝ်ႈမႃးဢုပ်ႇၵၼ်ၼႆၵေႃႈ ဝၢႆးမႃး ပၢင်ၵုမ်ၼၼ်ႉၵေႃႈ လႆႈတႅပ်းတတ်းဝႃႈ ပေႃးပီ 1947 မႃး ႁဝ်းၵေႃႈ ၶိုၼ်းၼတ်ႉၵၼ်ထႅင်ႈၵမ်းၼိုင်ႈၼႆ ၸင်ႇဝႃႈ ဝၢႆးၼၼ်ႉၵေႃႈ မၵ်းမၼ်ႈဝႃႈ ၼၼ်ႉပဵၼ်ပၢင်လူင်ပွၵ်ႈထီႉၼိုင်ႈႁႂ်ႈလႆႈ ၼႆ။ ၵမ်းၼႆႉ ပၢင်ၵုမ်ပွၵ်ႈလူင်ပွၵ်ႈထီႉသွင်ၼႆႉ တေပဵၼ် 1947 ၼႆ။ ဢေႃႈၶႃႈ လုၵ်ႉၵႃႈၼၼ်ႉမႃး ၵမ်းၼႆႉ ပေႃးဝႃႈ 47 မႃး ၵမ်းၼႆႉ ႁဝ်းၵေႃႈၸင်ႇမႃး ၵူၼ်းမိူင်းၵေႃႈ ႁၢင်ႈႁႅၼ်းတူင်ႉၼိုင်တူင်ႉတိုၼ်ႇမႃး ၵူၼ်းမီးတၢင်းႁူႉဢၼ်လႆႈၵႂႃႇႁဵၼ်းသုင် ႁဵၼ်းမိူင်းၼွၵ်ႈမိူင်းၼႃးမႃး ဝႃႈၸဝ်ႈၾႃႉၸိူဝ်းၼၼ်ႉၵေႃႈ ၸင်ႇလႆႈမႃးၶွၼ်ႈၵၼ်ဢုပ်ႇၵၼ်ဢေႃႈ။ ၵမ်းၼႆႉ ၵွၼ်ႇတေဢဝ်ၵူႈလွတ်ႈလႅဝ်းၵွၼ်းၶေႃ လႆႈမိူဝ်ႈ 1948 ၼၼ်ႉ ၼႂ်း 47 ၼၼ်ႉၵေႃႈ ႁၢင်ႈႁႅၼ်းၵၼ် ပၢင်ၵုမ်လူင် ပၢင်လူင် ၼႆႉၵေႃႈ လၢႆပွၵ်ႈလၢႆၵမ်းၼေႃႈ။ ၵမ်းယႂ်ႇသုတ်းၵေႃႈ ပၼ် ဢၼ်တီႈတေႃႇထိုင်မႃး လူင်းလၢႆးမိုဝ်း လႄႈ ၶွမ်ႈပၢႆပၢင်လူင်ၼႆႉ ၸဝ်ႈၾႃႉၵူႈမိူင်းမိူင်းၼႆႉ ၵွပ်ႈသင်ၼႆ ႁဝ်းသမ်ႉလႆႈမႃးၵူႈမိူင်းမိူင်းႁႃႉၼႆ ယွၼ်ႉပိူဝ်ႈၸဝ်ႈၾႃႉၼႆႉ ပဵၼ်မိူင်းၽႂ်မိူင်းမၼ်းယူႇၼၼ်ႉၼႃႇ။ ဢေႃႈၶႃႈ ပေႃးဝႃႈမႃးလူင်းလၢႆးမိုဝ်းၸွမ်းၼႆ ပွင်ႇဝႃႈမိူင်းၼၼ်ႉ ဢမ်ႇဢဝ်မိူင်းတႆးၵွၼ်းၶေႃၸွမ်းဢႃႉ ၼႆမၼ်းၵေႃႈပွင်ႇဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ ၵမ်ႈၼမ်သမ်ႉ ၸဝ်ႈၾႃႉမိူင်းတႆးၵေႃႈ မႃးၵၼ်မူတ်းၼႃႇ။ လႆႈဝႃႈလႆႈ ၼႂ်းမိူင်းမၢၼ်ႈ တၢင်တူဝ်မိူင်းမၢၼ်ႈၼႆႉ မီးဢွင်ႇသၢၼ်းၵေႃႉလဵဝ်၊ ဢွင်ႇသၢၼ်းမႃးလူင်းလၢႆးမိုဝ်းၵေႃႉလဵဝ်ၵူၺ်းဢႃႉ။ ႁဝ်းၼႆႉ ႁဵတ်းသင်သမ်ႉလႆႈမႃးၼႃႇ၊ ၵွပ်ႈပိူဝ်ႈမိူင်းႁဝ်းပဵၼ်မိူင်းၽႂ်မိူင်းမၼ်းၼႃႇ၊ မၼ်းဢမ်ႇၸႂ်ႈမိူင်းတႆးၼႆႉ ဢၼ်ဝႃႈၼၼ်ႉ မၼ်း ဢၼ်ၸဝ်ႈၾႃႉၶဝ် ဢၼ်ၵေႃႇတင်ႈဝႆႉ ၶွင်ႇသီႇၸိုင်ႈတႆးၼႆႉ ၶွင်ႇသီႇၸိုင်ႈတႆးၼႆႉ မၢၼ်ႈသမ်ႉႁွင်ႉဝႃႈ ၶွင်ႇသီႇၸဝ်ႈၾႃႉ။ ၵူၺ်းၵႃႈ ၶဝ်ဝႃႈ ၸဝ်ႈၾႃႉၵေႃႈ ႁဝ်းဢမ်ႇၸႂ်ႈၶွင်ႇသီႇၸဝ်ႈၾႃႉ ႁဝ်းပဵၼ်ၶွင်ႇသီႇၸိုင်ႈတႆး ၶွင်ႇသီႇ။ ၵမ်းၼႆႉ ယင်းမီး ၸဝ်ႈၶုၼ်ပၢၼ်းၸိင်ႇၼႆႉ ပဵၼ်ႁူဝ်ပဝ်ႈလူင်ၸဝ်ႈၾႃႉ ပဵၼ်ႁူဝ်ပဝ်ႈလူင် ၼႂ်းၶွင်ႇသီႇၸိုင်ႈတႆးၼႆႉယူႇၼေႃႈ။ ၼႂ်းၼၼ်ႉလႄႈ မိူဝ်ႈၽွင်းၼၼ်ႉ ပဵၵ်ႉသမ်ႉဝႃႈ ၶုၼ်ပၢၼ်းၸိင်ႇၼႆႉ ပဵၼ်ၸၢဝ်းၶိူဝ်းတဢၢင်း ပေႃးလွင်ႈၼႆသေတႃႉၵေႃႈ ဢမ်ႇလႆႈၼပ်ႉသွၼ်ႇ ၸႂ်ၵႅပ်ႈၸႂ်ၵိၼ်းၼႆႉ မၼ်းၵေႃႈမိူၼ်ၵၼ်တင်းၵူႈၶိူဝ်းၶိူဝ်းၼၼ်ႉ ဢမ်ႇဝႃႈၸဝ်ႈၾႃႉမိူင်းလႂ်ပဵၼ်ၽႂ်ၵေႃႈ ၵမ်းၼႆႉ ၸင်ႇလႆႈၶိတ်းဝူၼ်ႉၶူၼ်ႉလႆႈဢွၵ်ႇမႃးဝႃႈ ၼႃႈတေထိုင်ဝၼ်းထီႉ 12 ၼၼ်ႉ ၸင်ႇမီး သၢင်ႈဝၼ်းၸိူဝ်ႉၸၢတ်ႈၼႆႉၶိုၼ်ႈမႃးၼႆႉ။ ဝၼ်းၸိူဝ်ႉၸၢတ်ႈၼႆႉ ပဵၼ်ဝၼ်းဢၼ်ၵူႈၵေႃႉမႃးၽွမ်ႉၵၼ် မႃးလႆႈၸႂ်ၵၼ် ဝၼ်းႁၵ်ႉၵၼ်ၽွမ်ႉၵၼ်ၼႆလႄႈ ပွင်ႇဝႃႈ ဝၼ်းၽွမ်ႉၵၼ်ၼၼ်ႉၼေႃႈ။ ဝၼ်းၽွမ်ႉၵၼ်ၼၼ်ႉ ပွင်ႇဝႃႈ ဝၼ်းသိုပ်ႇသၢႆၸႂ်ၸိူဝ်ႉၸၢတ်ႈၵေႃႈၸႂ်ႈ ဝၼ်းၵေႃႇ ပိုၼ်းၸိူဝ်ႉၸၢတ်ႈၶွင်ႁဝ်းၵေႃႈၸႂ်ႈၼႃႇ။ ၸင်ႇဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၸိူဝ်ႉၸၢတ်ႈၼႆႉၼႃႇ ၵမ်းၼႆႉ ဢၼ်ၼႂ်းၼၼ်ႉၼႆႉ ဢၼ်ၼႂ်းၵဝ်ႇၵဝ်ႇၼႆႉ ၶဝ်ၵေႃႈတႅမ်ႈၸွမ်းဢင်းၵိတ်ႉ မိူၼ်ၼင်ႇဝႃႈ မၼ်းၵေႃႈၼႃႇ သျၢၼ်းၼီႇသၼီႇတီႇၼႆႉ မၼ်း ၶဝ်ထုၵ်ႇလႆႈလၢတ်ႈၼႂ်းဢင်းၵိတ်ႉၼၼ်ႉၼႃႇ တေလႆႈဝႃႈႁိုဝ်ၼႆၼၼ်ႉၼႃႇ ၶဝ်ၵေႃႈ မိူၼ်ၵိုင်ႇၵူႈဝၼ်းၼႆႉ မၼ်းၵေႃႈ ပေႃးဝႃႈႁဝ်းယူႇၼႂ်းမိူင်းမၢၼ်ႈၼႆႉၵေႃႈ ဢဝ်ၶူၼ်ႉလိၵ်ႈမၢၼ်ႈဢွၵ်ႇမႃးတင်းၼႃႇ ၶူၼ်ႉၵႂၢမ်းမၢၼ်ႈဢွၵ်ႇတင်း ယူႇၼႂ်းမိူင်းထႆးၵေႃႈ ၶူၼ်ႉဢဝ်ၵႂၢမ်းမၢၼ်ႈဢွၵ်ႇ ၵႂၢမ်းထႆးဢွၵ်ႇမႃးတင်း ႁႂ်ႈၸင်ႇမႃးပဵၼ် လႄႈၵေႃႈ ဢဝ်ပဵၼ် တႆးၼီႇသၼီႇတီႇၼႆႉ မၼ်းၵေႃႈဢဝ်ၼၼ်ႉႁေလႄႈ မၵ်းမၼ်ႈပဵၼ်ဝၼ်းၼၼ်ႉမႃးၵူၺ်း။ ၵမ်းၼႆႉ ပေႃးၽၢႆႇတႆးမၼ်းမီး ၵမ်းၼႆႉ ႁဝ်းၸင်ႇမႃး ႁဝ်းၵေႃႈၸင်ႇမႃးဝႃႈၸွမ်း ဢၼ်ဢင်းၵိတ်ႉဢႃႉ မၼ်းပိၼ်ႇဢင်းၵိတ်ႉဝႃႈ ဝၼ်းၶိူဝ်းတႆးၼႆႉ ဝၼ်းမိူင်းတႆးၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဢၼ်ၼၼ်ႉ ၽႂ်ၵေႃႈႁူႉဝႃႈ မၼ်းပဵၼ်မႃးၸိူင်ႉၼၼ်ယဝ်ႉၼႆၵေႃႈ ၵူၺ်းၵႃႈ ဢၼ်ၵႂၢမ်းၼႆႉ မၼ်းၵၢၼ်လဵၼ်ႈထွႆႈၵႂၢမ်းၶဝ်ဝႃႈ ဝႃႈထႆးဝႃႈ ဝႃႈထႃႉ ဢၼ် ဢူဝ်ႇၶေႇ ၵႂၢမ်းထဵင် ၵႂၢမ်းတူဝ်ႈတွပ်ႇၵၼ်ၼႆႉ ၵႂၢမ်းၶွၵ်ႈ ၵႂၢမ်းၶႄႇၵၼ်ၼႆႉ ဢၼ်ၼႆႉတေမႅၼ်ႈ ဢၼ်ၼၼ်ႉၵေႃႈတေမႅၼ်ႈ ဢၼ်ၼၼ်ႉမၼ်းၵေႃႈ ထမ်ႇမတႃႇ မၼ်းၵေႃႈမီးမႃးၼၼ်ႉ။ ၸင်ႇဝႃႈ ဝၼ်းၶိူဝ်းတႆး ဝၼ်းမိူင်းတႆး မၢၼ်ႈၵေႃႈ ႁၼ်ဝႃႈ ဝၼ်းမိူင်းတႆးၼၼ်ႉ လႅပ်ႈသူ ဢၼ်ၼၼ်ႉၶဝ်ၵေႃႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈတႄႉ ပေႃးဢဝ်ပိူၼ်ႈဝႃႈတႄႉ ပိူၼ်ႈၼႆႉ မိူင်းၼိုင်ႈမိူင်းၼႆႉ မၼ်းၵေႃႈတေမီးဝၼ်းၸၢတ်ႈၼႆၼၼ်ႉ ဝၼ်းၸၢတ်ႈၼႆၼႃႇ ဝၼ်းၸၢတ်ႈၼႆၼၼ်ႉ မၼ်းၵေႃႈဝၼ်းၸၢတ်ႈၼႃႇ ၶိုဝ်းဝၼ်းၶိူဝ်းၵေႃႈပဵၼ်ၸၢတ်ႈၼႃႇ ၸၢတ်ႈၵေႃႈပဵၼ်ၶိူဝ်း ၵေႃႈလႄႈ ပေႃးဝႃႈၶိူဝ်းၼႆႉလၢႆလၢႆၼႆႉ မိူဝ်ႈၵူႈပွၵ်ႈၼႆႉ ၸဝ်ႈၾႃႉၶဝ် တႆးၵေႃႈဢမ်ႇလႆႈၸႂ်ၵႅပ်ႈၵႂႃႇ ၵူၺ်းၵႃႈ ဢၼ်ၶဝ်လၢတ်ႈၵႂႃႇၼၼ်ႉ မၼ်းပွင်ႇဝႃႈ ဢမ်ႇၼပ်ႉသွၼ်ႇပလွင်ႈ ဢမ်ႇၼပ်ႉသွၼ်ႇၸဝ်ႈၾႃႉ သထုင်ႇဝႃႈ ယၢင်ႇၸိူင်ႉၼႆ မၼ်းၸႂ်ႈ မၼ်းပွင်ႇဝႃႈ ၸိူင်ႉၼၼ် မၼ်းၵေႃႈပဵၼ် ၸၢဝ်းၼႂ်းမိူင်းတႆးသဵင်ႈသဵင်ႈၼၼ်ႉ ၼပ်ႉသွၼ်ႇၸိူင်ႉၼၼ်ဝႆႉ မၼ်းၼပ်ႉသွၼ်ႇ ဢမ်ႇပႃးပလွင်ႈ ဢမ်ႇပႃးယၢင်ႇၼၼ် ၵူၺ်းၵႃႈ တႆးဝႆႉလႃႇ ၵႂႃႇၼပ်ႉဝႃႈ ပေႃးဝႃႈ ဝၼ်းၶိူဝ်းတႆးၼႆႉၼႆ မၼ်းပဵၼ်တႆးဝႆႉ မၼ်းပႃးပလွင်ႈ မၼ်းပႃးပဢူဝ်း မၼ်းပႃးသထုင်ႇ လဵၵ်ႉၵေႃႈဝႃႈၸိူင်ႉၼၼ်။ ၵူၺ်းၵႃႈ ပေႃးဝၼ်းၸၢတ်ႈၼႆႉၼႆ မၼ်းပႃးမူတ်းဢႃႈ။ မိူၼ်မိူင်းထႆးၵေႃႈ မၼ်းမီးလၢႆၸၢတ်ႈမိူၼ်ၵၼ် လၢႆၶိူဝ်းမိူၼ်ၵၼ်ၶႃႈ။ ပေႃးၶိူဝ်းၵူၼ်း ၶဝ်ၸင်ႇမီးဝႃႈ ဢၼ်သၼ်ၸၢတ်ႈၼႆႉ ၸိူဝ်ႉၸၢတ်ႈၼႆႉ ပိူၼ်ႈၸင်ႇမီး ၶဝ်မီးၸိူင်ႉၼၼ်။ ဝၼ်းသၼ်ၸၢတ်ႈသင် သၼ်ၸၢတ်ႈတႆး ၸိူဝ်ႉၸၢတ်ႈထႆး ဢၼ်တႆး ဢၼ်လႆႈဝတ်းထႆးဢဝ်ၼႆႉ တႆးဢၼ်မီးဝတ်း တူၺ်းၵႃႈ သၼ်ၸၢတ်ႈထႆး ထႆးယႂ်ႇၼႃႇ ယဝ်ႉၵေႃႈ ၸိူဝ်ႉၸၢတ်ႈထႆးယႂ်ႇ သၼ်ၸၢတ်ႈထႆးၼႃႇ ၶႄႇၵေႃႈ သၼ်ၸၢတ်ႈၸိၼ် ၸိူဝ်ႉၸၢတ်ႈၸိၼ် သၼ်ၸၢတ်ႈထႆးၼႃႇ ၶဝ်ၵေႃႈမီး သၼ်ၸၢတ်ႈလႄႈ ၸိူဝ်ႉၸၢတ်ႈၼႆႉ မၼ်းပဵၼ်ၵေႃႉလႂ်ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸိူဝ်ႉၶိူဝ်းလႄႈ ၸိူဝ်ႉၸၢတ်ႈ ၶိူဝ်းၵူၼ်းၼႆႉ ပဵၼ်ၶိူဝ်းလၢႆၶိူဝ်း ယၢင်ႇၵေႃႈလႆႈ။ ၵူၺ်းၵႃႈ ၸိူဝ်ႉၸၢတ်ႈၼႆႉ ပဵၼ်မိူင်းဢၼ်ၼိုင်ႈလုၵ်ႈၼႆႉ ပဵၼ်ၸိူဝ်ႉၸၢတ်ႈၼိုင်ႈ။ မိူၼ်ၼင်ႇတေႃႈလဵဝ် ဢၼ်တႆးႁဝ်းမႃးႁဵတ်းဝႂ်ၽၢတ်ႉသ်ပွတ်ႉ ဝႃႈဢွၵ်ႇမႃးႁဵတ်းၸိူင်ႉၼႆ ပဵၼ်ၸိူဝ်ႉၸၢတ်ႈမၢၼ်ႈဝႃႈ ပဵၼ်သၼ်ၸၢတ်ႈမၢၼ်ႈမူတ်းၵႂႃႇ။ ၵူၺ်းၵႃႈ ၸိူဝ်ႉၶိူဝ်းၼႆႉ ဢမ်ႇၸႂ်ႈ။ ၸိူဝ်ႉၶိူဝ်းၼႆႉ ပဵၼ်တႆးၼႆႉ ပဵၼ်ပလွင်ႈ ပဵၼ်ပဢူဝ်း ပဵၼ်ယၢင်း ပဵၼ်ၶၢင် ပဵၼ်မွၼ်း ပဵၼ်သင်ၵေႃႈ ပဵၼ်လႆႈၼၼ်ႉၼႃႇ။ ၵူၺ်းၵႃႈ ပေႃးဝႃႈသၼ်ၸၢတ်ႈၼႆႉ ပဵၼ်မၢၼ်ႈမူတ်းဢႃႈ။ ဢေႃႈၶႃႈ ႁဝ်းဝႃႈႁဝ်းပဵၼ်ထႆး တႆးၼႆႉၵေႃႈဢမ်ႇလႆႈ။ ၵူၺ်းၵႃႈ ထႆးၼႆႉ ယင်းသႂ်ႇဝႃႈ ထႆးယႂ်ႇၼႆႉ သၼ်ၸၢတ်ႈထႆးယႂ်ႇၼႆႉၵေႃႈ ယင်းမီးၵႂႃႇ ၼႂ်းဝႃႈတႆးၸိူဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၵႂၢမ်းဢၼ်ႁဝ်းမႃးဢဝ်ပေႉၵၼ် ၵူႈဝၼ်းၼႆႉ မၼ်းလႅၵ်ႈလၢႆႈ မၼ်းပိၼ်ႇပႅင်ၵႂႃႇၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ မိူၼ်ၸိူင်ႉဝႃႈ မၼ်းၵေႃႈ ႁဝ်းလဵၼ်ႈ ႁဝ်းၵိူတ်ႇမႃးၵေႃႈ ႁဝ်းလဵၼ်ႈလိၼ်လဵဝ် ပၼ်ႈလိၼ်လဵဝ်ဢႃႈ။ ပေႃႈႁဝ်းၵေႃႈ သွၼ်ပၼ်ႈလိၼ်လဵဝ်ၼၼ်ႉၼႃႇ။ ၵေႃႈလႆႈ ထိုင်မႃးပၢၼ်မႃး လုၵ်ႈဢွၼ်ႇမၼ်းၵေႃႈ လဵၼ်ႈမိုဝ်းထိုဝ်ဝႃႈ ယႃႇဝႃႈသင်ဢႃႈ ၸင်ႇမၼ်းၼွၼ်းၵေႃႈ ပေႃးၼွၼ်းၵေႃႈ ပေႃးပိုတ်ႇဢႄးပၼ် မၼ်းၵေႃႈ ယုမ်ႉယုမ်ႉယုမ်ႉဢႃႈ ပေႃးသဵင်ႁၢႆၵေႃႈ ႁွင်ႉႁႆႈဢႃႈ။ ၵၼ်ပေႃးယႂ်ႇမႃးဢိတ်းၵေႃႈ ယိပ်းလႆႈၵေႃႈယိပ်းဢဝ် မေႃလဵၼ်ႈၵဵမ်း မေႃလဵၼ်ႈသင်မႃး ထမ်ႇမၸၢတ်ႈၶွင်မၼ်း။ ၵွပ်ႈပိူဝ်ႈၸိူင်ႉၼႆ ဢၼ်မၼ်းလႅၵ်ႈလၢႆႈ ၵူႈဝၼ်းၵူႈဝၼ်းၼႆႉ ႁဝ်းၵေႃႈၸွင်ႇတၼ်းလႆႈၼၼ်ႉ။ ပေႃးႁဝ်းဢမ်ႇတၼ်း ႁဝ်းတေဢဝ်ဢၼ်ၵဝ်ႇမႃးထဵင်ဢၼ်မႂ်ႇ။ တိၵ်းတိၵ်းဢႃႈ ဢၼ်မႂ်ႇမၼ်းၵေႃႈၵႂႃႇ ၸွမ်းတၢင်းၼႃႈ။ မိူၼ်ၼင်ႇ ၵူႈဝၼ်းၼႆႉ ၶူဝ်းၼုင်ႈတၢင်းဝႆႉၵေႃႈလီ ၵႂၢမ်းလၢတ်ႈၽႃႇသႃႇၶွင်ႁဝ်းၵေႃႈလီ မၼ်း မိူဝ်ႈမႃး မိူဝ်ႈၵႃႈပၢၼ်မၢၼ်ႈ ႁဝ်းယူႇၼႂ်းမိူင်းတႆး ဢၼ်ယူႇတႂ်ႈမၢၼ်ႈၼႆႉၵေႃႈ ႁဝ်းၵေႃႈ ႁိူဝ်ႇၸွမ်းၵႂၢမ်းမၢၼ်ႈ ၸႂ်ႉထွႆႈၵႂၢမ်းမၢၼ်ႈၸွမ်း။ ပွင်ႇဝႃႈ ၵူၼ်းၸၼ်ႉသုင်ဢႃႈ ပွင်ႇဝႃႈ ၵူၼ်းတႃလႅဝ်မိူင်းဢႃႈ မၼ်းၵေႃႈ ႁွတ်ႈၸေးႁွတ်ႈႁူႉ ႁူႉၼမ်ႁၼ်ၵႂၢင်ႈဢႃႈ ၼႆႉ ၵႂၢမ်းမၢၼ်ႈ ဝႃႈလၢတ်ႈၵႂၢမ်းမၢၼ်ႈသေၶဝ်ႈမႃး ၵေႃႈမႃးယူႇၼႂ်းမိူင်းထႆး မၼ်းၵေႃႈပႃးၵႂၢမ်းထႆး ၵမ်ႈၽွင်ႈ ဢၼ်ၼၼ်ႉၵေႃႈ ပႃးဢင်းၵိတ်ႉ ထႆးၵေႃႈ ၶဝ်ၵေႃႈ ပႃးဢင်းၵိတ်ႉၼႃႇ ဢမ်ႇသီႇရီႇယႅတ်ႉၼႆႉ ဢမ်ႇၶရီႇယႅတ်ႉၼႆႉ ယင်းၶဝ်ၵေႃႈ ၸိူင်ႉၼႆ မၼ်းထမ်ႇမတႃႇၶွင်ပိူၼ်ႈၼေႃႈ။ ယဵပ်ႇ ႁဝ်းတႄႉ ပိူၼ်ႈတႄႉ ပိူၼ်ႈၼႄၵၼ်ၼႃႇ၊ ႁဝ်းတႄႉ ႁဝ်းမႃးၼႄၵၼ်ၼႃႇ။ ယဵပ်ႇၶီႈထႆး ယဵပ်ႇၶီႈမၢၼ်ႈ ယဵပ်ႇၶီႈၶႄႇ ယဵပ်ႇၶီႈတိၼ် ဝႃႈပဵၼ်ၶီႈၵၼ်မူတ်းၼေႃႈ။ ထၢင်ႇပေႃးႁဝ်းတႄႉ ႁဝ်းၼင်ႇၵၼ်ၼႆႉ ပေႃးပိူၼ်ႈတႄႉ ဢမ်ႇၸႂ်ႈ ပိူၼ်ႈၵေႃႈ ႁဝ်းၵေႃႈတွင်ႈၶဝ်ႈၸႂ်ဝႃႈ မၼ်းၵေႃႈၵိူတ်ႇမိူင်းၼၼ်ႉလူး၊ မၼ်းၵေႃႈၵိူတ်ႇမိူင်းၼၼ်ႉမၢၼ်ႈလူး၊ မၼ်းၵေႃႈၵိူတ်ႇမိူင်းၶႄႇလူး၊ မၼ်းၵေႃႈၵိူတ်ႇမိူင်းဢမေႇရိၵႃးလူး၊ မၼ်းမေႃၵႂၢမ်းတႆး မၼ်းယၢင်ႇၸိူဝ်း မၼ်းၵေႃႈတေမီးၼၼ်ႉၼႃႇၼေႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈပၼ်သဵၼ်ႈတၢင်းမၼ်း ၼင်ႇႁိုဝ်ပေႃႈမႄႈမၼ်း တေႁႂ်ႈမၼ်းမေႃ ႁႂ်ႈမၼ်းႁူႉလႆႈၽႃႇသႃႇလိၵ်ႈၵႂၢမ်းၶွင်ႁဝ်း ႁဝ်းတေလႆႈႁဵတ်းႁိုဝ်ၼႆ မၼ်းယူႇတီႈပေႃႈမႄႈမၼ်း သင်ႇသွၼ်ၼၼ်ႉၼႃႇ။ ဢၼ်ၼၼ်ႉ မၼ်းပႆတၢင်းၽိတ်းတီႈလုၵ်ႈဢွၼ်ႇ။ မိူၼ်ၸိူင်ႉဢၼ် ၵူၼ်းႁဝ်းမႃးယူႇၼႂ်းမိူင်းထႆး လုၵ်ႈဢွၼ်ႇတႆး မႃးၵိူတ်ႇၼႂ်းမိူင်းထႆးၼႆႉၵေႃႈ မီးတင်းၼမ်ဢႃႈ။ မၢင်ဢၼ်ၼႆႉ ၶဝ်ဢမ်ႇယၢမ်ႈယိၼ်းၵႂၢမ်းတႆး ဢၼ်လၢတ်ႈမႃးၵူႈပွၵ်ႈ။ ယႃႇဝႃႈဢၼ်ၶဝ်ဢႃႈ တေႃႇႁဝ်းၵေႃႈ မၢင်ဢၼ် ႁဝ်းၵေႃႈ ဢမ်ႇယၢမ်ႈယိၼ်းမႃး ၸိူင်ႉၼၼ် မၼ်းၵေႃႈဢမ်ႇႁူႉတေလၢတ်ႈၸိူင်ႉႁိုဝ်။ ပေႃးဢမ်ႇလၢတ်ႈၸိူင်ႉႁိုဝ်ၵေႃႈ ဢဝ်ၵႂၢမ်းမၢၼ်ႈမႃးသႂ်ႇ ဢဝ်ၵႂၢမ်းထႆးမႃးသႂ်ႇ။ ဢမူႉၼႆႉၸိူင်ႉႁိုဝ်လႃႇ ဢမူႉဢၶိၼ်းၼႆႉ ဢမူႉဢၶႅင်ႇၼႆႉ ပၢႆဝႃႈဢၶႅင်ႇၼႆႉ ဢမူႉဢၶႅင်ႇၼႃႇ။ မီးယၢင်ႇဢႃႈ ပဵၼ်ဢမူႉဢၶႅင်ႇမႃး ဢမူႉ မၼ်းၵေႃႈဢွၵ်ႇ မၼ်းမီး မိူၼ်ထႆးၼႆႉၵေႃႈ ၶဝ်ၵေႃႈမီးၶတီႇ မီးလႃႇ ၵႂၢမ်းတႆးတေဝႃႈႁိုဝ် ၵႂၢမ်းတႆး သုတ်းတီႈမၼ်းမီးၼႃႇ ပေႃးယူႇမိူင်းမၢၼ်ႈၵေႃႈ မၼ်းၵေႃႈၸႂ်ႉၶွင်မၢၼ်ႈ ပေႃးယူႇမိူင်းထႆးၵေႃႈ မၼ်းၵေႃႈၸႂ်ႉၶွင်ထႆးၼႃႇ။ ၼမူႇၼႃႇဝႃႈ တူဝ်ယၢင်ႇဝႃႈ ယူႇမိူင်းမၢၼ်ႈ မၼ်းၵေႃႈတေၸႂ်ႉၼမူႇၼႃႇၼၼ်ႉ ဢုပမႃႇၼၼ်ႉ မၼ်းယူႇမိူင်းထႆးၵေႃႈ တူဝ်ယၢင်ႇၼၼ်ႉၼႃႇ။ မၼ်းၵေႃႈ ဢၼ်မၼ်းၶုၵ်းၸႂ်လႆႈ ဢၼ်လၢတ်ႈဝႆးဝႆးၼၼ်ႉ မၼ်းၵေႃႈလၢတ်ႈလႆႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵေႃႈ ထုၵ်ႇလႆႈဢဝ်မႃးသႄႉၵၼ်ၸိူင်ႉၼႆၼေႃႈ။ လၢတ်ႈ ၼိုင်ႈ လၢတ်ႈၸိူင်ႉႁိုဝ်ၵေႃႈ ႁဝ်းၵေႃႈပွင်ႇၵၼ်ယူႇဝႆႉ။ ၵႂၢမ်းတႆးၼႆႉ ပွင်ႇၵၼ်ငၢႆႈလိူဝ်သေ ၵႂၢမ်းတၢင်ႇၸိူဝ်ႉတၢင်ႇပိူင်။ ဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဢၼ်ဝႃႈ ဝၼ်းၶိူဝ်းတႆးၼႆႉ ဝၼ်းမိူင်းတႆးၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မိူင်းႁူမ်ႈတုမ် မိူင်းႁူမ်ႈတုမ်မၢၼ်ႈဝႃႈ ႁႅင်းပဵၼ်ဝႃႈ မိူင်းႁူမ်ႈတုမ်ၵူႈၸၢဝ်းၶိူဝ်းၼႆႉ ၸိူင်ႉၼၼ်ၵေႃႈ မၼ်းၸိူင်ႉၼၼ်ၵေႃႈ မၼ်းၵေႃႈလီဝူၼ်ႉၼၼ်ႉၼႃႇ။ ၵူၺ်းၵႃႈ ဢၼ်ၼိုင်ႈတႄႉ ဢၼ်ၵႂႃႇတၢင်းၼႃႈၼႆႉ ၵူႈဝၼ်းၼႆႉ ႁဝ်းဢမ်ႇယွမ်းၵႂႃႇလႄႈ ႁဝ်းလႆႈၸုၵ်းၵွတ်ႇသဝ်ၵၼ်တီႈ သဝ်ႁိူၼ်း သဝ်ဢဵၵ်ႇၼၼ်ႉၵွၼ်ႇၼေႃႈ။ ပေႃးပိူၼ်ႈႁဵတ်းႁိူၼ်းဢွၼ်တၢင်း လင်ႁိူၼ်းၼႆႉ ပိူၼ်ႈတေ ပေႃးပိူၼ်ႈႁဵတ်း တေႁဵတ်းႁိူၼ်းၼႆႉ ပိူၼ်ႈတေမီးသဝ်ဢဵၵ်ႇဢွၼ်တၢင်းဢႃႈ။ သင်ပေႃးသဝ်ဢဵၵ်ႇၼၼ်ႉၼႃႇ ႁိူၼ်းႁဝ်းမိူၼ်ၸိူင်ႉပိူၼ်ႈတိုၵ်းၵၼ် ပိူၼ်ႈယိုဝ်းၵၼ် ၾႆးမႆႈ ၾႆးယၢင်ႇၼၼ်ႉ ၵေႃႈသဝ်ဢဵၵ်ႇႁဝ်းတေၵွတ်ႇ ႁဝ်းဢမ်ႇယွမ်းပၢႆႈၼႃႇ။ ဢၼ်ၼၼ်ႉမၼ်းၵေႃႈဢမ်ႇၸႂ်ႈဢေႃႈၼေႃႈ။ မၼ်းၵေႃႈတေလႆႈလႅၵ်ႈလၢႆႈၸွမ်း ၵၢပ်ႈပၢၼ်မၼ်း မိူၼ်ၸိူင်ႉဢၼ် လၢႆလၢႆဢၼ် ႁဝ်းၵေႃႈထုၵ်ႇလႆႈယွမ်းပိၼ်ႇပႅင်လႅၵ်ႈလၢႆႈၼၼ်ႉၼႃႇ။ 10 ဢမ်ႇလီၶဝ်ႈ 9 ဢမ်ႇလီဢွၵ်ႇဢႃႈ မႂ်ႇသွင်လွင်ႈ သီႇသီႇပဝ်ႇ ၵဝ်ႈႁၢမ်းဢႃႈ ယၢင်ႇၸိူဝ်းၼႆႉ ႁဝ်းၵေႃႈဢမ်ႇၸၢင်ႈၵႂႃႇလႂ် ႁဝ်းဢမ်ႇၸၢင်ႈႁဵတ်းသင်ဢႃႈ။ ၵမ်းၼႆႉ ဢၼ်ၼၼ်ႉမၼ်းလီဢႃႈ မၼ်းၸႂ်ႈ မၼ်းၵေႃႈတေမႅၼ်ႈ ငဝ်းလၢႆးမိူဝ်ႈၼၼ်ႉ ငဝ်းလၢႆးမိူဝ်ႈၼၼ်ႉ တင်းၵႂၢမ်းမၼ်းၶဝ်ၸႂ်ႉမိူဝ်ႈၼၼ်ႉ တူဝ်လိၵ်ႈတႆး 18 တူဝ်ၼႆႉ ဢၼ်ၸႂ်ႉမိူဝ်ႈၵၢပ်ႈပၢၼ်ၸဝ်ႈ ၵၢင်သိူဝ်ၶဝ် ၵႃႈမႃးထိုင်ပၢၼ်ႁဝ်းၼႆႉ 18 တူဝ်မၼ်းပေႃးၸႂ်ႉ။ ဢေႃႈၶႃႈ။ မၼ်းယင်းထုၵ်ႇလႆႈၽိူမ်ႉထႅင်ႈၵႂႃႇၼၼ်ႉၼႃႇ။ ၵႂၢမ်းပိူၼ်ႈ ၵႂၢမ်းဢၼ်ပိူၼ်ႈမႃး မီးၵႂၢမ်းဢၼ် တူင်ႇ ႁဝ်း ဢၼ်ၶိုၼ်ႈယႂ်ႇၼႃႇ ထုၵ်ႇလႆႈယိူင်ႈပိူၼ်ႈၼႃႇ။ ဢၼ်ၶိုၼ်ႈယႂ်ႇၼႃႇ ဢၼ်လီၼႆႉ ႁဝ်းၵေႃႈထုၵ်ႇလႆႈယိူင်ႈ၊ ဢၼ်ၶိုၼ်ႈယႂ်ႇၼႃႇ ထုၵ်ႇလႆႈယိူင်ႈ။ ၼႆႉႁဝ်းသမ်ႉမႃးႁႃ မိူၼ်ၼင်ႇ ၶူဝ်းၼုင်ႈတႆးႁဝ်းဢႃႈ ၶူဝ်းတႆးၼႆႉ ၵူႈပွၵ်ႈၼႆႉ ၵူၼ်းႁူင်ႇယုင်ႉ ႁူင်ႇၼိုင်ႈ ၵူၼ်းႁူင်ႇယုင်ႉၼိုင်ႈၼႆႉ ႁူင်ႇမၼ်းပဵင်းၵၼ်တင်းၶႃ။ ပေႃးႁူင်ႇသုင်မႃးထႅင်ႈဢိတ်း မီးမွၵ်ႈၶိုပ်ႈ မွၵ်ႈၽႃႇမိုဝ်းဝႃႈ ႁူင်ႇသုင်မႃး ၵေႃႈလႆႈႁူင်ႇၵၢင်ၼႆႉ ဢၼ်ႁဝ်းၼုင်ႈၵၼ်ယူႇတေႃႈလဵဝ်ၼႆႉ။ ၵူၺ်းၵႃႈ ၵူၼ်းဢွၵ်ႇပႅပ်ႇၶူဝ်းတႆးၼႆႉ ၶိုၼ်းမႃးဢွၵ်ႇပႅပ်ႇမႂ်ႇမႂ်ႇၼႆႉ မၼ်းၵေႃႈ ပႅၵ်ႉသမ်ႉဝႃႈ ဢမ်ႇၸႂ်ႈ ႁဝ်းသမ်ႉတေၵႂႃႇဝႃႈ သိူဝ်ႈတႅၵ်ႇပုမ် သိူဝ်ႈတႅၵ်ႇပုမ် သိူဝ်ႈမၢၼ်ႈၼေႃႈ ၼႆၵေႃႈ မၼ်းမီးၼၼ်ႉၼႃႇ။ ဢေႃႈၶႃႈ။ ၵေႃႈလႆႈ ပေႃးဝႃႈ ၵေႃႈလႆႈ ဢၼ်ၽူႈဢွၵ်ႇပႅပ်ႇၶူဝ်းတႆးၼႆႉၵေႃႈ ဢွၵ်ႇမႃးၸိူင်ႉႁိုဝ် လဵဝ်ၼႆႉ လၢၵ်ႇလၢၵ်ႇလၢႆးလၢႆး ၶူဝ်းတႆး လၢၵ်ႇလၢၵ်ႇလၢႆးလၢႆးၵေႃႈ တူၺ်းယင်းပဵၼ်ၶူဝ်းတႆးယူႇၼၼ်ႉၼႃႇ။ ၶႂ်ႈတူၺ်းၵေႃႈ တူၺ်းၸိူင်ႉၵေႃႈတူၺ်း ၼၼ်ႉပဵၼ်ၽၢင်ႁၢင်ႈၶူဝ်းတႆးဢႃႈ။ ၵူၺ်းၵႃႈ ပႅပ်ႇမၼ်းၶိုတ်းၵၢပ်ႈ ပႅပ်ႇမၼ်းႁၢင်ႈလီလိူဝ်မႃးသေ မိူဝ်ႈဢမ်ႇလႆႈၵေႃႈ မိူဝ်ႈၵွၼ်ႇၵေႃႈ ဢၼ်ၼႆႉ သၢမ် သီၵေႃႈ သီၶွၼ်ႇ ဢၼ်ၼႆႉ ၶူဝ်းတႆး ပဵၼ်ဢၼ်လႂ်ၵေႃႈ တိုၵ်ႉပဵၼ်ဢၼ်ၵဝ်ႇဢၼ်လဵဝ် တီႈၼၼ်ႈၼႃႇ။ ၶဝ်ပေႃးၸႂ်ႈၼၼ်ႉ ႁဝ်းၵေႃႈ ထုၵ်ႇလႆႈယွမ်းႁပ်ႉဝႃႈ ဢၼ်လႅၵ်ႈလၢႆႈပိၼ်ႇပႅင်မိူဝ်ႈၼႆႉ တင်းဢၼ်မိူဝ်ႈဝႃးၼႆႉ ဢၼ်ႁဝ်းႁႃၼမ်ႉၽိတ်ႉ ႁဝ်းႁႃထူဝ်ႇၼဝ်ႈမိူင်းတႆး ႁဝ်းၵိၼ်ထူဝ်ႇၼဝ်ႈမိူင်းတႆးမႃးၵူႈပွၵ်ႈ၊ မိူဝ်ႈၼႆႉ ႁဝ်းၵႃႈလႆႈၵိၼ်ထူဝ်ႇၼဝ်ႈမိူင်းထႆးဢႃႈ။ ဢေႃႈၶႃႈ။ မိူဝ်ႈထူဝ်ႇၼဝ်ႈဢၼ်ပိူၼ်ႈႁဵတ်းမိူင်းထႆးၼႆႉ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈလႆႈၵိၼ်ထူဝ်ႇၼဝ်ႈဢၼ်ယူႇၼႂ်းမိူင်းတႆး၊ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးထူဝ်ႇၼဝ်ႈၼႂ်းမိူင်းထႆး။ မိူဝ်ႈလဵဝ် မိူဝ်ႈၼႆႉ ႁဝ်းဢမ်ႇမီးထူဝ်ႇၼဝ်ႈၼႂ်းမိူင်းတႆး၊ ပေႃးတႃႇတေဢဝ်မႃးၵေႃႈ ဢမ်ႇငၢႆႈငၢႆႈ၊ ၵေႃႈမီးယူႇ တႄႉလဵဝ်မီးယူႇၵေႃႈ မၼ်းၵေႃႈလႆႈသိုဝ်ႉ လႆႈႁႃ မၼ်းၵေႃႈတေၵႃႈၵႂႃႇသေၼႆႉ ထူဝ်ႇၼဝ်ႈၵေႃႈ မၼ်းမီးထႅင်ႈၵေႃႈ ထူဝ်ႇ ယႃႇပေဝႃႈ ထူဝ်ႇၼဝ်ႈမိူင်းတႆးၵေႃႈ ထူဝ်ႇၼဝ်ႈၸဝ်ႈၼၼ်ႉၸဝ်ႈၼႆႉ လႆႈထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းထုၵ်ႇလႆႈယွမ်းႁပ်ႉၵၢၼ်ပိၼ်ႇပႅင်။ ဢေႃႈၶႃႈ ဢၼ်ၼႆႉၵေႃႈ လၢႆဢၼ်လၢႆလွင်ႈၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ ၶဝ်ႈမႃးထွမ်ႇငိၼ်းသေ မီးတၢင်းႁၼ်ထိုင်ၶႃႈၼေႃႈ ၵေႃႈ တူင်ႉတၵ်ႉမႃးလႆႈမိူၼ်ၵၼ်ၼႆၶႃႈ။ မိူဝ်ႈၼႆႉတႄႉၵေႃႈ တေယွၼ်းၵိုတ်းလၢႆးၵၢၼ်ၸဝ်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပွႆႇပႃးတီႈႁူင်းပွႆႇသဵင်မႅပ်ႉၼႆလႄႈ ၵေႃႈသမ်ႉမီးလၢႆးၵၢၼ်မႃးပိုတ်ႇၽၢႆႇလင် လူဝ်ႇမီးၶၢဝ်းယၢမ်းႁၢင်ႈႁႅၼ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉ မႅၼ်ႈဢဝ်လီလီၶႃႈၼေႃႈ ၵႂႃႇတူၺ်းတီႈထၢမ်မႃးတၢင်းတိၵ်ႉထွၵ်ႉၼႆၶႃႈၼေႃႈ။ မိူဝ်ႈၵႆႈ ႁၼ်မႅၼ်ႈၵေႃႉၼိုင်ႈၶႃႈ။ တီႈတႄႉမၼ်းပဵၼ်လွင်ႈၶိုၼ်ႈယႂ်ႇ လွင်ႈၶိုတ်းၵၢပ်ႈတႆးႁဝ်းၶႃႈဢေႃႈ ဢမ်ႇၽိတ်းၶႃႈ ၼႆၶႃႈဝႃႈ။ ဢၼ်လႂ်တႄႉ ဢမ်ႇႁူႉၶႃႈၼေႃႈ။ ထၢင်ႇလႆႈတေပဵၼ်လွင်ႈၶူဝ်းတႆးထွႆၵႂၢမ်းၸိူင်ႉၼႆၶႃႈယူႇၼေႃႈ။ ၵေႃႈ မၼ်းၵေႃႈ ၶႂ်ႈလၢတ်ႈၼႆတႄႉ ႁဝ်းၶႃႈ မၼ်းၵူႈဝၼ်းၼႆႉၵေႃႈ မိူၼ်ၸိူင်ႉ ပေႃးထႆး ဢၼ်ပိူၼ်ႈဝႃႈၼႆ ယွၼ်း ထႆးဝႃႈ ယွၼ်းႁိၼ်ထၢမ်တၢင်း ဢဝ်မႃးႁိၼ်ပိုဝ်ႉဝႆႉတူၺ်း။ ဢၼ်ၼႆႉ ၼႆႉထၢမ်တၢင်းဢႃႈ ႁိၼ်ပိုဝ်ႉဝႆႉတူၺ်း ပိုဝ်ႉဝႆႉတူၺ်း ၵႂၢင်လႂ်တေလီ ၵႂၢင်လႂ်တေမီးမၢၵ်ႇ ပေႃးၼႂ်းပၢင်သိုၵ်းတႄႉ ၶဝ်လႆႈႁဵတ်းၼၼ်ၼႃႇ ပိူၼ်ႈၽင်မၢၵ်ႇ မၼ်းၽင်မၢၵ်ႇဝႆႉ ယွၼ်းႁိၼ်ထၢမ်တၢင်းၼႆႉ ဢဝ်မႃးႁိၼ်ပိုဝ်ႉဝႆႉ ပိုဝ်ႉဝႆႉတူၺ်း ပေႃးမီးမၢၵ်ႇၵေႃႈ တေတႅၵ်ႇၼၼ်ႉ မၢၵ်ႇၵေႃႈတေသႂ်ႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်ဢၼ်ၼႆႉ ႁဝ်းၶႃႈဢမ်ႇၸႂ်ႈ မၼ်းပဵၼ်ၵႂၢမ်းဢၼ် တီႈဝႃႈမႃးၶတ်းၵၼ် မႃးၵႄႈၵၼ်ၵွၼ်ႇၼေႃႈ။ မၼ်းပဵၼ်ၵႂၢမ်းဢၼ်တီႈဝႃႈ ႁဝ်းထုၵ်ႇလႆႈႁႃ ဢၼ်မႂ်ႇမႂ်ႇမႃးသႂ်ႇၸွမ်းဝႆႉ မၼ်းၽိတ်းၶႃႈ ၵႂႃႇလၢတ်ႈမႃး မၼ်းပဵၼ်သင် ႁဵတ်းသင်ၼႆ ပၢႆးဝူၼ်ႉၼႆႉ ၵူၼ်းႁဝ်းၼႆႉ ပေႃးဢမ်ႇယွမ်းဝူၼ်ႉဢၼ်မႂ်ႇၼႆ ၵေႃႈယူႇတီႈၵဝ်ႇၼၼ်ႉၼႃႇ။ ႁဝ်းဢမ်ႇၸႂ်ႈ မၼ်းပိူၼ်ႈႁဵတ်းၸိူင်ႉၼၼ် သင်ႇလွင်းပိူၼ်ႈၶီႇၵႃးလေႃႇ ၼၼ်ႉလူဝ်ႇၶီႇမႃႉ မၼ်းသင်ႇလွင်းတႄႉလဵဝ် မၼ်းယူႇၼႂ်းဝဵင်းဢႃႈ မၼ်းတေၵႂႃႇဢဝ်မႃးၵၼ်လႄႈမႃး။ ၸႂ်ႈၶႃႈ။ မၼ်းမီးၵႃးၵေႃႈၶီႇၵႃးၼႃႇ ၵမ်းၼႆႉၵႂႃႇဝၢၼ်ႈ ဝၢၼ်ႈမၼ်းမိူၼ်ၸိူင်ႉ မိူင်းႁဝ်းၵူႈပွၵ်ႈၼေႃႈ ၵႂႃႇဝၢၼ်ႈတႂ်ႈဝၢၼ်ႈၼိူဝ်ၵေႃႈ မၼ်းၵေႃႈ မွၵ်ႇမုင်ႈႁၼ်မၼ်းၸႂ်ႈလႃႇ။ ၼႆႉပေႃးၵႆယၢဝ်းယၢဝ်း ၵႂႃႇလုၵ်ႉၵဵင်းမႆႇၵႂႃႇလမ်းပုၼ်းဝႃႈ ဢဝ်ၵႂႃႇ ဢဝ်သင်ႇလွင်းႁဝ်းၵႂႃႇ လမ်းႁူဝ်ၵႃႇရဝႃႉ ၸဝ်ႈဝတ်ႉၸဝ်ႈဝႃး ၸဝ်ႈၵွၼ်းဝတ်ႉဝႃႈ တီႈၼၼ်ႈတီႈၼႆႈၼႆႉ ၸိူင်ႉၼၼ်မၼ်းၸႂ်ႈၼၼ်ႉၼႃႇ။ ၶိူဝ်းသင်ႇလွင်းၼႆႉၵေႃႈ ၵွပ်ႈသင်လႄႈ မၼ်းႁဵတ်းၼၼ်ၼႆႉ ႁဝ်းဝႃႈ လွင်ႈသူင်ႇလွင်ႈထႅင်ႈဢၼ်ၵွၼ်ႇၼေႃႈ။ ႁဝ်းဝႃႈ ႁဵတ်းသင်လႄႈ ဢီႈသင်ၵေႃႈယဝ်ႉ မၼ်းလႅၵ်ႈလၢႆႈၸွမ်းၵၢပ်ႈပၢၼ်မၼ်း။ မိူၼ်ၸိူင်ႉႁဝ်း ၶဝ်ႈလၢမ်မုၼ်းမိူင်းႁဝ်းလႃႇ ၵူၺ်းၵႃႈ မိူဝ်ႈလဵဝ် ၶဝ်ႈလၢမ်မုၼ်း ၵေႃႈလႆႈ ၶဝ်ႈလၢမ်မုၼ်းမိူၼ်ၵၼ်ၼႃႇ ထူဝ်ႇၼဝ်ႈမိူၼ်ၵၼ် မိူဝ်ႈၵႆႈၼၼ်ႉ ထူဝ်ႇၼဝ်ႈၵူႈဝၼ်းၼႆႉ မိူဝ်ႈၵူႈပွၵ်ႈၼႆႉ ၵူၼ်းႁဵတ်းၼႂ်းမိူင်းတႆး ၵူၼ်းၶၢႆၵေႃႈ ၵူၼ်းႁဵတ်းၵေႃႈ ယူႇၼႂ်းမိူင်းတႆး။ ၵေႃႈလႆႈ ပေႃးႁဝ်းမႃးယူႇမိူင်းထႆး ၵူၼ်းၶၢႆၵေႃႈ မႃးႁဵတ်း မႃးယူႇၼႂ်းမိူင်းထႆး ၵူၺ်းၵႃႈ ထူဝ်ႇၼဝ်ႈၼၼ်ႉ တေပဵၼ်ထူဝ်ႇၼဝ်ႈၼႂ်းမိူင်းထႆးလႃႇၶႃႈၼႃႇ။ ၵွပ်ႈၸိူင်ႉၼၼ် မၼ်းၵေႃႈလႅၵ်ႈလၢႆႈၵႂႃႇၸွမ်းလႆႈယူႇၵူၺ်း။ ၵူၺ်းၵႃႈ လၢႆးၵိၼ် လၢႆးၸႂ်ႉ လၢႆးႁဵတ်းၸိူဝ်းၼႆႉ မၼ်းၵေႃႈ မႄးဢွၵ်ႇ မႄးဢွၵ်ႇ ၵူႈပွၵ်ႈၼႆႉ ဢၼ်ႁဝ်းဢမ်ႇၶုၵ်းၸႂ်လႆႈ ဢၼ်ႁဝ်းဢမ်ႇၶုၵ်းၸႂ်လႆႈ ႁဝ်းဢမ်ႇမေႃႁႃ ၸိူဝ်းၼၼ်ႉမၼ်းၵေႃႈမီး။ ၵူၺ်းၵႃႈ ၽိူဝ်ႇၵႃႈလႆႈမႃးႁၼ်ဢဝ် မႃးႁူႉယဝ်ႉၼႆ ဢဝ်မႃးၸႂ်ႉၼႆၵေႃႈ မၼ်းၵေႃႈ ဢမ်ႇလႆႈၽိတ်းၵၼ်ၼႃႇၼေႃႈ။ ဢၼ်လႂ်မီးၽွၼ်းလီ ဢၼ်လႂ်မီးၼမ်ႉတွၼ်းၽွၼ်းလီၼႆ မၼ်းၵေႃႈၸႂ်ႉလႆႈ။ မိူဝ်ႈၵူႈပွၵ်ႈ ႁဝ်းၼိုင်ႈၶဝ်ႈၼႆ ပေႃးဢမ်ႇၸႂ်ႈႁႆၶဝ်ႈမႆႉၼႆ ႁဝ်းၵေႃႈဢမ်ႇၸႂ်ႈ။ မီးလႄႈ မီးႁႆၶဝ်ႈလဵၵ်းၵၼ်ၼႃႇၼေႃႈ၊ ႁႆၶဝ်ႈ မေႃႈၼိုင်ႈ မေႃႈသိုင်း မေႃႈဢီႈသင်ၶဝ်ၼၼ်ႉၼႆႉ ၵေႃႈလႆႈ ပေႃးပီႈၼွင်ႉဢီႇသၢၼ်ၶဝ် ၶဝ်ၵေႃႈမေႃႈၼိုင်ႈသၢၼ် ႁႆသၢၼ်ၼၼ်ႉၼႃႇ ၶဝ်သၢၼ်ဢူတ်ႇဢူၺ်ၵေႃႈ ပွႆႇလူင်းမေႃႈၼိုင်ႈၵႂႃႇ။ ၵေႃႈလႆႈလၢႆးႁဵတ်းၼႃႇ လၢႆးသင်ၼႆႉ မၼ်းၵေႃႈမိူၼ်ၵၼ်၊ ၵေႃႈလႆႈၶဝ်ႈသုၵ်းမႃးမိူၼ်ၵၼ်၊ လႆႈၶဝ်ႈသုၵ်းမႃးမိူၼ်ၵၼ်။ ၼမ်ႉတွၼ်းၽွၼ်းလီမၼ်း ႁဝ်းလူဝ်ႇတူၺ်းတီႈၼမ်ႉတွၼ်းၽွၼ်းလီမၼ်း၊ မၼ်းဢမ်ႇၸႂ်ႈဝႃႈမႃးတူၺ်းတီႈၼၼ်ႉ။ မိူဝ်ႈလဵဝ်ႁဝ်း မိူဝ်ႈၵူႈပွၵ်ႈႁဝ်းတမ်ထူဝ်ႇၼဝ်ႈ တေႃႈလဵဝ် ပေႃးထူဝ်ႇၼဝ်ႈ ပိူၼ်ႈဢဝ်ၸၢၵ်ႈဢိတ်ႇဢဝ်ၼၼ်ႉၼႃႇ။ မိူဝ်ႈၵူႈပွၵ်ႈႁဝ်းတမ်ၶဝ်ႈပုၵ်း တေႃႈလဵဝ် ပေႃးၶဝ်ႈပုၵ်း ပိူၼ်ႈဢဝ်ၸၢၵ်ႈဢိတ်ႇဢဝ်ၼၼ်ႉၼႃႇ။ ၵွပ်ႈပိူဝ်ႈႁႃၶူဝ်းၶႃသင်မၼ်းယၢပ်ႇ ဢိင်ၼိူဝ်ငဝ်းလၢႆးဝႃႈ။ ၵွပ်ႈပိူဝ်ႈႁဝ်းထုၵ်ႇလႆႈယွမ်းႁပ်ႉ ဢၼ်ပိၼ်ႇပႅင်လႅၵ်ႈလၢႆႈ ၵူႈၸွမ်းၵူႈဝၼ်းၵူႈဝၼ်းၼႃႇ။ မိူဝ်ႈၼၼ်ႉ ဢၼ်ဝႃႈၼႃႇ ၶၢဝ်း ဢမ်ႇၸႂ်ႈၶၢဝ်းၽူၼ်ၵေႃႈ ၽူၼ်တူၵ်းလႆႈ။ ဢေႃႈၶႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ လိူၵ်ႈတင်ႈၵၼ်တီႈမိူင်းၵွၵ်ႇ ၵုင်းထဵပ်ႈ ၽူၼ်တူၵ်း ၵေႃႈလႆႈ တၢႆတီႈ လၢႆတီႈ ၵူၺ်းၵႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢီႈသင်ၵေႃႈ လႅၵ်ႈလၢႆႈလႆႈၵူႈဝၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးဢမ်ႇၸႂ်ႈမဵဝ်းၼႆၵေႃႈ ဢမ်ႇၵိၼ်။ မိူၼ်ၼင်ႇယင်း မၼ်းၵေႃႈမၼ်းမီး ပေႃးလၢတ်ႈၼႆ မၼ်းၵေႃႈတေတိူဝ်ႉၸႂ်ၵမ်ႈၽွင်ႈ မၢင်ၵေႃႉ ပီႈၼွင်ႉႁဝ်း လူၺ်ႈ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ ဢမ်ႇၵိၼ်ၽွင်ႈသိုဝ်ႉလူတ်ႉ ဝႃႈၸိူင်ႉၼႆ ပေႃးၵႂႃႇႁဵတ်းၶႅၵ်ႇပိူၼ်ႈၼႆ မၼ်းယၢပ်ႇယဝ်ႉၼႃႇ။ ၸႂ်ႈၶႃႈ။ ဢၼ်ၼၼ်ႉၼိုင်ႈ ဢၼ်ၼႆႉ ၵူၺ်းၵႃႈ ၶဝ်ၸဝ်ႈလႄႈ ၶဝ်ႁူႉတူဝ်ၶွင်ၶဝ်လႄႈ ၶဝ်ၵေႃႈဢမ်ႇၵိၼ်။ ပႃး မိူၼ်ၸိူင်ႉ ဢၼ်တွင်းလႆႈမီး ၸဝ်ႈသြႃႇႁူဝ်ၽၢႆ ၸဝ်ႈဢၼ် မိူဝ်ႈလဵဝ်ၼႆႉ လွၼ်ႉၵႂႃႇ မၼ်းၸဝ်ႈလႆႈ ပေႃးဝႃႈတေပိူၼ်ႈပၢင်းၵႂႃႇလႂ် ပိူၼ်ႈၵႂႃႇပၢင်းၵႂႃႇၼႆ မၼ်းၵေႃႈၵႂႃႇယူႇ မၼ်းၵေႃႈဢဝ်ၵႅင်ႉၶဝ်ႈမၼ်းၵႂႃႇ ၶွင်ၵူၺ်း မၼ်းၸဝ်ႈလႆႈ ၵွပ်ႈပိူဝ်ႈဝႃႈ မၼ်းၵႂႃႇၵိၼ်တီႈပိူၼ်ႈၼေႃႈ ၵိၼ်ၶွင်ပိူၼ်ႈၼေႃႈ ၵူၺ်းၵႃႈ မၼ်းၵိၼ်ၶွင်ပိူၼ်ႈ ၵွပ်ႈပိူဝ်ႈဝႃႈ ဢၼ်ၼၼ်ႉၼႃႇ ၼိုင်ႈၼႆႉ ယွၼ်ႉပိူဝ်ႈဝႃႈ ၵိၼ်လႆႈ ၵဵဝ်ႇၵပ်းပၢႆးယူႇလီၼေႃႈ ၵဵဝ်ႇၵပ်းတၢင်းပဵၼ်ၼႆႉလႄႈ ဢၼ်ၵိၼ်လႆႈၼိူဝ်ႉ ဢၼ်ၵိၼ်ၼိူဝ်ႉၵိၼ်ပႃ ဢၼ်ၵိၼ်ၽူင်ၸူးရုတ်ႉ ဢၼ်ၵိၼ်ၼၼ်ႉၼႆႉ ဝႃႈၸိူင်ႉၼၼ် မၼ်းၵေႃႈ ဢၼ်ၸိူင်ႉၼႆ ႁဝ်းၶဝ်ႈၸႂ်ၵၼ်ယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၵေႃႈ ထုၵ်ႇလႆႈႁၢင်ႈႁႅၼ်းတူဝ်ႁဝ်း ႁႂ်ႈမၼ်းၵေႃႈ ပေႃးဝႃႈၶၢႆႉၵႂႃႇတီႈမႂ်ႇၼႆ ႁႂ်ႈပေႃးၶဝ်ႈၸွမ်းတီႈမႂ်ႇ တီႈၼၼ်ႈပဵၼ်ၼႆၼႃႇ တီႈၼၼ်ႈပဵၼ်ၼႆ ၽိင်ႈႁဝ်းလႆႈမဵတ်ႉ ၽိင်ႈႁဝ်းလႆႈ ဝၼ်းထီႉ ပေႃး 2 ၶမ်ႈၼႆ ႁၢမ်ႈဢွၵ်ႇ ႁၢမ်ႈဢွၵ်ႇႁိူၼ်း လူဝ်ႇၼင်ႈပႂ်ႉၵိၼ်ႁိူၼ်း မီးၶဝ်ႈမီးၵေႃႈ တေလႆႈၼင်ႈပႂ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ မႂ်ႇသွင်လွင်ႈသီႇ ပိူၼ်ႈလီၶဝ်ႈလီဢွၵ်ႇ 10 လီၶဝ်ႈ ၵဝ်ႈလီဢွၵ်ႇဝႃႈ မူၺ်ႉၵဝ်ႈၵွင်ဝႃႈ ယၢင်ႇၸိူဝ်းၼႆႉ မၼ်း ပေႃးၸိူင်ႉၼၼ် မၼ်းလႆႈၶိူင်ႈမိၼ်ပိူၼ်ႈၵႂႃႇလႃႈ ႁဝ်းပိူၼ်ႈပႂ်ႉႁဝ်းလႃႈ မိူဝ်ႈၽုၵ်ႈၼႆႉၼႆႉ ပိူၼ်ႈမႃး မၢင်ၵေႃႉၼႆႉ ၶဝ်ယင်းတိုၵ်ႉၸႂ်ႉယူႇ မၢင်ၸိူဝ်းၼႆႉ မိူဝ်ႈၽုၵ်ႈၼႆႉ 10 ၵေႃႈ တေမႃးၶဝ်ႈႁိူၼ်း 10 မၼ်းၼႆႉ ၽုၵ်ႈၼႆႉ 10 ၶမ်ႈ မိူဝ်ႈပႆႇၶဝ်ႈႁိူၼ်း မႃးဝႄႉႁိူၼ်း ႁိူၼ်းၵေး ႁိူၼ်းတႆးၵေႃႉထႅင်ႈၼႆႉ ဢမ်ႇၸႂ်ႈယူႇ မႃးဝႄႉႁိူၼ်းမႄႈၼွႆႉၵေႃႈယူႇ ၶဝ် ၸိူင်ႉၼႆ ၶဝ်ယွၵ်ႇၵၼ်လဵၼ်ႈၵၼ်ၼေႃႈ။ ၸိူင်ႉၼၼ် မၼ်းၸႂ်ႈၵၢပ်ႈမၼ်းပၢၼ်မၼ်းႁဝ်းၼေႃႈ။ ၵွပ်ႈၸိူင်ႉၼႆ ဢၼ်ထုၵ်ႇလႆႈပိၼ်ႇပႅင် လိၵ်ႈတႆးႁဝ်းၵေႃႈမိူၼ်ၵၼ်ၼႃႇ။ ႁဝ်းတေၵႂႃႇယိုတ်းဢဝ်မိူဝ်ႈ 200 ပီပၢႆ ၶွင်ၸဝ်ႈၵၢင်းသိူဝ်ၼၼ်ႉ ႁဝ်းတေၶိုၼ်းပွၵ်ႈၵႂႃႇယူႇၼၼ်ႉၼၼ်ႉလႄႈ မၼ်းၵေႃႈမူၼ်ႉမႄးမႄးမႃး လၢတ်ႈမႃး လၢတ်ႈမႃး ဢၼ်ၵႂၢမ်းၸႂ်ႉ ၶေႃႈၸႂ်ႉၶေႃႈၶဵၼ် မၼ်းၵေႃႈၼမ်မႃး ၵေႃႈတႅမ်ႈ မၼ်းၵေႃႈၼမ်မႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူႈလွင်ႈလွင်ႈၵေႃႈ မၼ်းၵေႃႈလႅၵ်ႈလၢႆႈ ၵူႈပွၵ်ႈ ၼၢင်းယိင်းၶဝ် တႃးသီသူပ်းလႅင် ၶဝ်ဢဝ်သင်တႃးၼႃႇ ဢဝ်သီလႅင်ၼႆႉမႃးယွမ်ႉပၢၵ်ႇဢဝ်ၼႆႉ ဢဝ်သီလႅင်ၸေႈမၼ်း တူၺ်းၼႂ်းၼင်ၶႄႇဝႃႈ မီးၸေႈလႅင်လႅင်ၼၼ်ႉၼႃႇ ၶဝ်မႃးဢဝ်ၼမ်ႉလၢႆးပေႉပေႉ ဢၢႆႈလႄးပၢၵ်ႇဢၢႆႈၵေႃႈ ဢဝ်မႃးၼမ်ႉ မႃးဢူမ် မႃးယမ်ႉဝႆႉ ယမ်ႉဝႆႉၵေႃႈ ပၢၵ်ႇလႅင်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ဢၢႆႈယႃတႃသီသူပ်းလႅင် တႃသီသွမ်ႇဢႃႈ သီၶွင်ႇ သီယၢင်ႇ ဢၢႆႈ မူတ်းၸိူဝ်းသေၵေႃႈမိူဝ်ႈ ၵွပ်ႈပိူဝ်ႈၸိူင်ႉၼၼ် ဢီႈသင်ၵေႃႈယဝ်ႉ မၼ်းလႅၵ်ႈလၢႆႈၵႂႃႇ။ ဢေႃႈၶႃႈ ပီႈၼွင်ႉႁဝ်းၶႃႈၵေႃႈ တုင်းတၵ်ႉမႃးၸွမ်းၼႆၶႃႈၼေႃႈ။ ၵေႃႈတေမီးတၢင်းႁၼ်ထိုင်မိူၼ်ၵၼ်ၶႃႈၼေႃႈ။ ၵူႈလွင်ႈယဝ်ႉၶႃႈ မိူင်းပိူၼ်ႈၵေႃႈ ပိၼ်ႇၵႂႃႇၸွမ်းၵၢပ်ႈပၢၼ်ၼႆၶႃႈ။ ဢၼ်ၵဝ်ႇၵေႃႈ လူဝ်ႇႁၵ်ႉသိမ်းပႅင်းဝႆႉ၊ ဢၼ်မႂ်ႇၵေႃႈ လူဝ်ႇႁႂ်ႈၶိုတ်းၵၢပ်ႈပၢၼ်မႂ်ႇၵႂႃႇၼႆၶႃႈၼေႃႈ။ တုင်းတၵ်ႉမႂ်ႇသုင်ဢေႃႈၼႆၶႃႈ။ ယိၼ်းၸူမ်းၶႃႈၼေႃႈ။ မိူဝ်ႈၵႆႈၵေႃႈ ႁၼ်တွၼ်ႈမႃး ၶူဝ်းတွၼ်ႈတီႈတၢင်းတိၵ်ႉတွၵ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ တီႈဢၼ်တၵ်ႉမႃးၼႆၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းမွၵ်ႈ 4 မိၼိတ်ႉ တေတဵမ် 11 မူင်းၶႃႈၼေႃႈ။ ပေႃးၼၼ်တႄႉၵေႃႈ ယိင်းငိုၼ်းႁွမ်ၵေႃႈ တေၶွတ်ႇယွတ်ႈလၢႆးၵၢၼ်ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၼႃႇ ၶၢဝ်းယၢမ်းပွတ်းဝႆႉၶႃႈၼႃႇ။ ဢေႃႈၶႃႈ ႁူဝ်ပဝ်ႈၶႃႈ လူးၸွင်ႇတိုၵ်ႉတေမီးသင်ၶႂ်ႈ ဢေႃႈ တူၵ်းတၵ်ႉမႃး ထၢင်ႇၶႃႈ။ တၢင်းတႄႉပၢင်ႇ မၼ်းတေၵေႃႈ ပႆႇမီးသင်ၵေႃႈ မိူဝ်ႈလဵဝ်တႄႉ မၼ်းမွၵ်ႇထိုင် ၶႂ်ႈတိူၼ်းဝႃႈ လွင်ႈပၢႆးယူႇလီၼေႃႈ။ ဢႃႇၵၢတ်ႇမၼ်းလႅၵ်ႈလၢႆႈပိၼ်ႇပႅင် ပဵၼ်ဝတ်းပဵၼ်ဢၢႆၵၼ် ၵမ်ႈၼမ်တႄႉ ပဵၼ်ဢၢႆၼႆႉၼေႃႈ။ ၸႂ်ႈၶႃႈ တူၺ်းလူးၼႆႉ သမ်ႉတင်းၶီႈၾုၼ်ႇ ႁူဝ်မိူင်းထႆးတႄႉ မိူင်းထႆးတႄႉၵေႃႈ တႄႇၼေႃႈ မိူင်းထႆးတႄႉ ၶီႈၾုၼ်ႇ PM 2.5 ၼႆႉ မိူဝ်ႈလဵဝ် သေၵေႃႈ လုၵ်ႉတီႈၶၢဝ်းၵတ်းတႄႉ ၶဝ်ႈၶၢဝ်းမႆႈ မၼ်းၵေႃႈ ၵူၼ်းပဵၼ်ဝတ်းပဵၼ်ဢၢႆၵၼ်ၼမ်ႁႄလႄႈ ဢၼ်ၸိူဝ်းၼၼ်ႉၵေႃႈ ၸၼ်ႉတေႃႇၶႂ်ႈႁႂ်ႈၾၢင်ႉတူဝ်ၵၼ်ၼေႃႈ ၽႂ်မၼ်းၼႆႉ ၶႂ်ႈတၵ်ႉတိူၼ်းဝႆႉၼၼ်ႉ။ ဢေႃႈၶႃႈ ၵေႃႈမိူၼ်ဝႃႈၶႃႈၼေႃႈ တၢင်းမိူင်းထႆးတႄႉၵေႃႈ ၵူႈပီမၼ်းႁႅင်းၼၼ်ႉၶႃႈၼႃႇၼေႃႈ။ မိူင်းတႆးၵေႃႈပဵၼ်ယူႇ ဝႃႈၵႃႈဝႃႈ လႅပ်ႈတေတိုၵ်ႉၶႅၼ်းႁႄတၢင်းမိူင်းထႆးယူႇၶႃႈၼေႃႈ။ မိူၼ်ၸိူင်ႉမိူဝ်ႈဝၼ်းၵေႃႈ ႁၼ်ၼႂ်းၶၢဝ်ႇပွတ်း တႃႈၶီႈလဵၵ်းတႄႉၵေႃႈ ယွၼ်ႉပိူဝ်ႈၸမ်လႅၼ်လိၼ်လႄႈၵေႃႈ ၾုၼ်ႇမုၵ်ႉၸိူဝ်းၼႆႉၵေႃႈ ႁႅင်းၶႃႈၼေႃႈ။ မိူၼ်ၸိူင်ႉတၢင်းလႃႈသဵဝ်ႈ တူၼ်ႈတီးၸိူဝ်းၼႆႉၵေႃႈ ပဵၼ်မိူဝ်ႈပဵၼ်လႂ်ယူႇၼႆၶႃႈ။ ဢၼ်လူဝ်ႇလႆႈၾၢင်ႉၵေႃႈ ပၢႆးယူႇလီမိူၼ်ဝႃႈၶႃႈၼေႃႈ။ ပဵၼ်ဝတ်းပဵၼ်ဢၢၼ် ၶေႃးၸဵပ်းသင်သိင်ႇၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၼႆၶႃႈဢေႃႈ တီႈမႃးထွမ်ႇငိၼ်းၵူႈတီႈၵူႈတၢင်းၼႆၶႃႈ။ ဢမ်ႇဝႃႈတီႈႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈလႄႈသင် ၼႂ်းဢွမ်လူမ်း FM တီႈမႅပ်ႉရေႇတီႇယူဝ်ႇလႄႈသင်ၶႃႈၼေႃႈ ၼိူဝ်ဢွၼ်ႇလၢႆးလႄႈ ၼႂ်းဢွမ်လူမ်းၸိူဝ်းၼႆႉ ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ႁဝ်းၶႃႈၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈဝူင်ႈတေမႃးၼႆၶႃႈ။ ယုမ်ႇယမ်ဝႃႈ ဝူင်ႈတေမႃးတႄႉၵေႃႈ တေၵႂႃႇပွႆႇသဵင်ၵႂႃႇၶိုၼ်းမိူၼ်ၵဝ်ႇၶႃႈၼေႃႈ။ ၵေႃႈဢမ်ႇလႆႈမီးသင် မီးဝႆႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇသေ ၶိုၼ်းမႃးထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် ၵၢင်ဝၼ်းၶႃႈ။ မိူဝ်ႈၼႆႉၵေႃႈ 12 မူင်း တေမီးထႅင်ႈလၢႆးၵၢၼ် ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း WJG ၶႃႈၼေႃႈ လွင်ႈဝတ်းလွင်ႈဝႆႉၼႆၶႃႈ။ ၽႂ်လႂ်ၶႂ်ႈႁူႉ ၸိူင်ႉႁိုဝ်ၸိူင်ႉႁႃ ဢပ်ႉတဵတ်ႉ ၸိူဝ်းၼႆႉၵေႃႈ မႃးထွမ်ႇ မႃးတွင်ႈ မႃးထၢမ်လႆႈၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ၵူႈၵေႃႉၶႃႈ။ မႂ်ႇသုင်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ႁ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။